ၼၼ်ႉလႄႈ ၸင်ႇဝႃႈ ၵုတရံ ဢၵုတရံ ၸ ၶႃႈၼၼ်ႉယဝ်ႉ။ ဢၼ်ၸွမ်းၵႂႃႇယူႇ ၼိုင်ႈၵမ်း ၼိုင်ႈၵမ်း မိူဝ်ႈလႂ်ၸိုင် ပရိယုၽၢၼ်ႇ ၵိလေႇသႃႇၼၼ်ႉ ၼႆႉ ဢၼ်တမႃႇတၼ ဝိရတိ ၼၼ်ႉ ၼႂ်းၵႆႈၼိုင်ႈ ၼႂ်းၸိူင်ႉယေႃးၵီႇၶဝ်ၸဝ်ႈ ၸၢင်ႈဢဝ်ၸႂ် လူင်းၸွမ်းၵႂႃႇယဝ်ႉ ပေႃးၼႆ ၼႆႉ ၵႃႇယၵၢမ်ႇသၢမ်ပႃးၵေႃႈ ၵွႆယဝ်ႉဝႃႈ ၵွႆယဝ်ႉ။ ဝၸီႇၵၢမ်ႇသီႇပႃးၵေႃႈ ၵွႆယဝ်ႉဝႃႈ။ တီႈၸဝ်ႈလႆႈၵဵပ်းတူၼ်ၼႆႉ ဢမ်ႇပဵၼ်လႆႈ။ ၼႂ်းတူဝ်ၶဝ်ၸဝ်ႈ ယေႃးၵီႇၶဝ်ၸဝ်ႈ ၸိူဝ်းၼၼ်ႉ ယိင်းၸၢႆးၶဝ် တင်းမူတ်းတင်းသဵင်ႈ ၵႃႇယၵၢမ်ႇသၢမ်ပႃး ပႃႇၼႃႇတိပၢတ်ႈ ဢတိၼ်ႇၼႃႇ ၵႃႇမေႇသု ဢမ်ႇပဵၼ်။ မုသႃႇဝႃႇၸႃႇ ပရိသႃႇဝႃႇၸႃႇ ပိသုၼ ပမ်ႇပပႃႇရႃႇပဝႃႇၸႃႇ ဝၸီႇၵၢမ်ႇသီႇပႃး ဢမ်ႇပဵၼ်။ ၵွပ်ႈပိူဝ်ႈ ပႃးတေႃႇပႃး ၵေႃႉတေႃႇၵေႃႉ ဢမ်ႇလၢတ်ႈတေႃႇၵၼ် ဢမ်ႇလၢတ်ႈတေႃႇၵၼ် ဢမ်ႇဢုပ်ႇဢူဝ်းၵၼ် ၼင်ႇၼၼ်။ ဢၼ်လဵဝ် ၵႃႇယၵၢမ်ႇ ဝၸီႇ ၵႃႇယၵၢမ်ႇၼၼ်ႉၼႆႉၵေႃႈ မီးထႅင်ႈၼိုင်ႈမဵဝ်းဢႃႈ။ ၵူၺ်းၼႆလႄႈ ဢၼ်ၼၼ်ႉၼႆႉ တမႃႇတၼ ဝိရတိၼႆႉ ပဵၼ်ယဝ်ႉယဝ်ႉ။ ပေႃးၼႂ်းတီႈ ၼႂ်းတီႈၽၢၼ်ၼၼ်ႉ ပေႃးၼႆၸိုင် ပေႃးၼႆၸိုင် ၵႃႈတီႈၼႆႈၼႆႉ ဢၼ်ပဵၼ် ဝိတိၵမ ၵိလေႇသႃႇၼၼ်ႉ ၵဵဝ်ႇပႅတ်ႈၵၼ်ၼႆႉ ဝိတိၵမ ၵိလေႇသႃႇၼႆႉ ယဝ်ႉယဝ်ႉ။ ၵူၺ်းၼႃႇ ပရိယုၽၢၼ်ႇ ၵိလေႇသႃႇၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ ပေႃးၵႃႈၼၼ်ႉၵူၺ်း။ ဢၼ်ပဵၼ်လႆႈ ပရိယုၽၢၼ်ႇ ၵိလေႇသႃႇ သင်ပဵၼ်ပေႃးၼႆၸိုင်ဝႃႈ တေလႆႈဢဝ်သမႃႇထိပဵၼ်။ ဢၼ်ဝႃႈယဝ်ႉ မိူဝ်ႈၵႆႈၼၼ်ႉ သိၼ်သီႇလပဵၼ်ဝႆႉ တမႃႇတၼ ဝိရတိ ဢဝ်သိၼ်သီႇလပဵၼ်ဝႆႉ ပဵၼ်ယဝ်ႉယဝ်ႉ။ ၵမ်းၼႆႉ ပရိယုၽၢၼ်ႇ ၵိလေႇသႃႇ တေလႆႈဢဝ်သတိ ပျႃးႁႅင်းသမႃႇထိ ႁႅင်းသမႃႇထိၼႆႉ ပဵၼ်ပႅတ်ႈ ၸွင်ႇၵွႆပႅတ်ႈ တင်းတူၼ်ႈတင်းလမ်းမၼ်းၼႃႇ။ ပရိယုၽၢၼ်ႇ ၵိလေႇသႃႇ ပရိယုၽၢၼ်ႇ ၵိလေႇသႃႇ ဢၼ်ၸႂ်ဝူၼ်ႉတင်းသဵင်ႈ ၸႂ်ၸိုၼ်းၸႃးတင်းသဵင်ႈ ပဵၼ်ပရိယုၽၢၼ်ႇ လုၵ်ႉၵွႆၵွႆဢႃႈ။ ဢၼ်ဝူၼ်ႉၶႆႈၸႂ်ၸွမ်းမူတ်းတင်းသဵင်ႈ လီလီၸႃႉၸႃႉတင်းသဵင်ႈ ပဵၼ်ပရိယုၽၢၼ်ႇၵူၺ်းၵူၺ်း ပရိယုၽၢၼ်ႇ ၵိလေႇသႃႇၵူၺ်းၵူၺ်း။ ပေႃးၼႆ ယႃႇပေႁႂ်ႈၸႂ်ၽူင်း ၸင်ႇပၼ်ၼႃႈၵၢၼ်မၼ်းၼႆႉ ႁႂ်ႈမၼ်းႁဵတ်းၵၢၼ်ယူႇတီႈတူဝ်တီႈၸႂ် ႁဵတ်းၵၢၼ်ယူႇၵႃႈၼႂ်းတိၵ်းတိၵ်း မိူၼ်ၸိူင်ႉႁဝ်းၵႆႉႁေႃႈၶိုၼ်းၶိုၼ်း မိူၼ်ၸိူင်ႉၶိူဝ်းၼႆႉ ၸိူင်ႉတၵႃႇမႃႉၶဝ် လဵၼ်ႈလုၵ်ႈဢွၼ်ႇၼၼ်ႉၼႃႇ လဵၼ်ႈလႃႈလုၵ်ႈဢွၼ်ႇ ပေႃးလုၵ်ႈဢွၼ်ႇႁႃၵၢၼ်းၵႂႃႇ ႁွပ်ႇၶိုၼ်းမႃး မႃးသႂ်ႇတီႈယူႇၼၼ်ႉ တွၼ်ႈတၢင်းလဵၼ်ႈ ၶွၵ်ႉၶွၵ်ႉၶႅၵ်ႉၶႅၵ်ႉ ၼႆႉ ပေႃးလဵၼ်ႈ ၶွၵ်ႉၶွၵ်ႉၶႅၵ်ႉၶႅၵ်ႉ လုၵ်ႈဢွၼ်ႇတိုၵ်ႉႁၢႆႉမႃးၼႆ မႄႈဢၼ်တေႁႃတၼ်ၵီႈ ဢမ်ႇတၼ်းယဝ်ႉ။ မႄႈဢၼ်ႁႃႁဵတ်းဢူတ်ႇမွၵ်ႇၵေႃႈ ဢမ်ႇတၼ်းယဝ်ႉ။ လုၵ်ႈဢွၼ်ႇၼၼ်ႉ ၵၢၼ်းၵႂႃႇ မႃးဝႆႉဢူတ်ႇမွၵ်ႇ လႅၼ်ႈၵႂႃႇၶိုၼ်းႁွပ်ႇဢဝ်လုၵ်ႈဢွၼ်ႇမႃးလဵၼ်ႈ မႃးဝႆႉႁႂ်ႈပၼ်တၢင်းလဵၼ်ႈ ၶွၵ်ႉၶွၵ်ႉၶႅၵ်ႉၶႅၵ်ႉ။ ဢုပမႃႇၸႅၵ်ႇၸိူင်ႉၼႆ ၸႂ်ၼၼ်ႉ မိူၼ်ၸိူင်ႉလုၵ်ႈဢွၼ်ႇၼၼ်ႉယဝ်ႉ။ ၼႃႈၵၢၼ်ၵမ်ႇမထၢၼ်ႇၼၼ်ႉ မိူၼ်ၸိူင်ႉတၢင်းလဵၼ်ႈလုၵ်ႈဢွၼ်ႇၼၼ်ႉယဝ်ႉ။ ပေႃးလုၵ်ႈဢွၼ်ႇၼၼ်ႉ ပေႃးပွႆႇၵၢၼ်းတီႈ ဢမ်ႇတူၵ်းႁူးလွင်ႈၵေႃႈ ပူၼ်ႉဢွၵ်ႇၵႂႃႇ ပေႃးၽူၼ်မႃးၼႆၵေႃႈ ယၢမ်ႈၽူၼ်ဢႃႈ ပဵၼ်ဝတ်းဢႃႈ ၸၢင်ႈတၢႆဢႃႈ။ ပေႃးလႅတ်ႇၼႆႉလႄႈ ၸၢင်ႈၺႃးလႅတ်ႇယဝ်ႉ ၸၢင်ႈပဵၼ်ဝတ်းဢႃႈ ၸၢင်ႈပဵၼ်ယေႃးၵႃႇၼႆႉ ၸၢင်ႈယဵၼ်းသေဢႃႈ။ ၸၢင်ႈမႅၼ်ႈယူႇဢႃႈ ၸၢင်ႈမုၵ်ႉၽႆးၵိၼ်မၢၵ်ႇၽိတ်ႉယဝ်ႉ။ ၸၢင်ႈမႅၼ်ႈယူႇဢႃႈ ၵၢၼ်ၶိုၼ်ႈၽိင်ႈမွၵ်ႈၽိင်ႈဝၢၼ်ႇ မၼ်းၵမ်းလုၵ်ႈဢွၼ်ႇဝၢႆႇမႃးၼႆႉ တၢၼ်ႇမီးလူးဢႃႈ။ ႁဵတ်းၼႆဝႃႈ ပေႃးဢမ်ႇထိင်းမၼ်း ၸႂ်ၼႆႉၵေႃႈ ပေႃးဢမ်ႇထိင်းမၼ်း မိူၼ်ၸိူင်ႉလုၵ်ႈဢွၼ်ႇႁၢႆႉၼၼ်ႉ တေၵႂႃႇ မုၼ်မူႇမေႃႈလူင်းမႃးလႄႈ ဢၵုသူဝ်ႇၵၢမ်ႇ တေၼုၵ်ႉၸပ်းမၼ်း မိူၼ်ၸိူင်ႉလုၵ်ႈဢွၼ်ႇ ၵၢၼ်ၶိုၼ်ႈၽိင်ႈငေႃႈၽိင်ႈဝၢၼ်ႇၼၼ်ႉယဝ်ႉ။ ပဵၼ်ၼႆ ပေႃးလႆႈၵေႃႈ ဢဝ်သတိၼမ်းႁူဝ်မၼ်းၼႆႉ တတိင်ႇၵ ၶႂၢမ်းပိၵ်ႉၶဝေႇ တပထိတ်ႉတၼ်ႇတိ ဝတႃႇမိ။ သတိလုၵ်ႈလဵဝ်ဢႃႈ ၽြႃးပဵၼ်ၸဝ်ႈဢႃႈ။ သတိဢၼ်လုၵ်ႈလဵဝ်ၼႆႉ ၼမ်းႁူဝ်မၼ်းႁေ ၸင်ႇမႃး မႃးတွင်းၵႂႃႇတီႈတူဝ်တီႈၸႂ် ဢဝ် ဢၼ်ႁဝ်းဝႃႈ ဝိၸႃႇမၼပိၺ်ႇၺႃႇၼႆႉ ပယုၵ်ႉၵေႃႈယုၵ်ႉယဝ်ႉ ပယိုၼ်ႈၵေႃႈယိုၼ်ႈယဝ်ႉ ပထိၵေႃႈထိယဝ်ႉ ပယုပ်ႈၵေႃႈယုပ်ႈ ႁဝ်းႁူႉၸွမ်း ႁူႉၸွမ်းမၼ်းၼႆ ၶဝ်လႆႈပဵၼ်လမ်း ပဵၼ်လမ်း ပဵၼ်လမ်းၸွမ်းၵၼ်ၵႂႃႇ တိၵ်းတိၵ်းၵၼ်ၼႆ။ ၵမ်းၼႆႉယဝ်ႉ ဢၼ်ႁဵတ်းဢၼ်ၼႆႉၼႆႉ သူႇတေႃႇၵွင်းၶဝ်ၸဝ်ႈ သမ်ႇၽႃႇရပဵၼ်ႇယၢဝ်း ပဵၼ်လႆႈမႃးၽူဝ်ႇၼိပ်ႉပၢၼ်ႇ သၢင်းၽႃႇၵႂႃႇယဝ်ႉ။ ၶဝ်ၸဝ်ႈလႆႈဢီႈသင် ပေႃးၼႆယဝ်ႉ လႆႈတိႁိပုၵ်ႉၵူဝ်ႇသေ လႆႈၼိပ်ႉပၢၼ်ႇၵႂႃႇမူတ်းမူတ်းယဝ်ႉ။ ၵႃႈပဵၼ်ပုၵ်ႉၵူဝ်ႇလႆႈၼိပ်ႉပၢၼ်ႇၼႆႉ ပဵၼ်တိႁိပုၵ်ႉၵူဝ်ႇလွၼ်ႉလွၼ်ႉဢႃႈ။ ပေႃးလႆႈတိႁိပုၵ်ႉၵူဝ်ႇလႆႈၼိပ်ႉပၢၼ်ႇၵႂႃႇၼႆ ၵဝ်ၽြႃးဢမ်ႇႁၼ်ၼႆ ၼႆၵေႃႈ ၽြႃးပဵၼ်ၸဝ်ႈဝႃႈတီႈၼိုင်ႈ။ လႄႈမႃး သတိပထၢၼ်ႇတြႃးသီႇပႃး လႆႈၼိပ်ႉပၢၼ်ႇၵႂႃႇၼႆ ၵဝ်ၽြႃးဢမ်ႇႁၼ်ၼႆၵေႃႈ ဝႃႈတီႈၼိုင်ႈ။ လႄႈထိုင်မႃး ၵၢင်ႇပႅတ်ႇပႃး လႆႈမႃးၽူဝ်ႇၼိပ်ႉပၢၼ်ႇသၢင်းၽႃႇၵႂႃႇ ၵဝ်ၽြႃးဢမ်ႇႁၼ်ၼႆၵေႃႈ ဝႃႈတီႈၼိုင်ႈ။ လႄႈ ပေႃးထိပတိယသၢမ် 17 ပႃး လႆႈမႃးၽူဝ်ႇၼိပ်ႉပၢၼ်ႇသၢင်းၽႃႇ ၵဝ်ဢမ်ႇႁၼ်ၼႆၵေႃႈ တီႈၼိုင်ႈ။ ဢၸႃႉမီးၵႂႃႇ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ၼႂ်းၵႃႈဝႃႈမႃးၸိူဝ်းၼၼ်ႉ ၸင်ႇႁူႉတၢင်းသိုဝ်ႈ မႃးယဝ်ႉတီႈၼိူဝ်တူဝ်ၸဝ်ႈ ဢၼ်မႃးတွင်းတီႈၼိူဝ် ဢႃႇယုမ်ႇၼိုင်ႈၵမ်း ၸႂ်တွင်းၵမ်း ဢႃႇယုမ်ႇၼိုင်ႈၵမ်း ၸႂ်တွင်းၵမ်း ၵႃႈၼႂ်းၼႆႉ ၸင်ႇၼႆႉ ၸင်ႇသိုဝ်ႈယဝ်ႉဝႃႈ။ ပေႃးဝႃႈ သွၼ်ၼႆႉ တေလႆႈသွၼ်ၼမ်ၼမ်၊ ပေႃးၵမ်ၼႆႉ တေလႆႈၵမ်ၵႅပ်ႈၵႅပ်ႈ။ သွၼ်ၼမ်ၼမ် ၸိူင်ႉႁိုဝ်လႃႇၼႆ ၸိူင်ႉဢၼ် သြႃႇၶဝ်သွၼ်ၵၼ်ဝႃႈ ၶဝ်သွၼ်ၵမ်ႇမထၢၼ်းၼၼ်ႉၼေႃႈ ယုၵ်ႉ 28 ၼၼ်ႉလႄႈ သင်ႇၸႃႇပရီႇ ဢႃႇပေႃးတိသေႃး ယေႃးၸႃႇၼိဝုၼႃႇ ၵၼ်ႇထႃႇရတႃႇ ဢေႃးၸႃႇၸႃႇ ၶိုၼ်ႈၵႂႃႇ ၸိူဝ်းၼၼ်ႉ တင်းမူတ်းတင်းသဵင်ႈ။ ၸွမ်းၼင်ႇ ပရိယတ်ႉမီးမႃးၼႆႉ ယုၵ်ႉ 28 ၼၼ်ႉၼႆႉၵေႃႈ သွၼ်ၶႅမ်ႉၶႅမ်ႉ ပေႃးသွၼ်တႄႉ ၵူၼ်းမီးမႃးၸၢင်ႈတႄႉ လႆႈၼပ်ႉမၼ်းယူႇ။ ပေႃးၼပ်ႉဝႆႉ ပဵၼ်ပရိယုတ်ႉထၢၼ်ႇၼေႃႈ။ ဢေႃႈ ၼႆႉပဵၼ်သၽေႃးလိၼ်၊ ဢေႃႈ ၼႆႉသၽေႃးလူမ်း၊ ၼႆႉသၽေႃးၾႆး။ ပေႃးယင်းၼပ်ႉၸွမ်းၼၼ်ႉ ပဵၼ်ပရိယုတ်ႉထၢၼ်ႇၵူၺ်းၵူၺ်း။ တူၼ်ႈမႆႉၸၢင်ႈတိုၵ်းသိုၵ်းၵႂႃႇသင်ၼၼ်ႉ တူၼ်ႈမႆႉၵေႃႈ ၵိင်ႇလူင်မၼ်းၶႂၢႆႇဝႆႉၵမ်းလဵဝ်၊ ၵိင်ႇမၼ်းတင်း တူၼ်ႈမၼ်းလူမ်ႉ။ ယဝ်ႉၵၼ်ၼႆႉ ၽၢႆႇၼႃႈမၼ်းၼႆႉၵေႃႈ ၸႂ်ၼၼ်ႉ ၸႂ်တီႈၵႅပ်ႈသုတ်း 90 ယွမ်းသဵၼ်ႈ၊ ၸႂ်တီႈၵႂၢင်ႈ 121 သဵၼ်ႈ။ ပေႃးသွၼ်ၼႆႉ သွၼ်ၼမ်ၼမ် ႁႂ်ႈလူင်ႉလႅၼ်ႇလီလီငၢမ်းငၢမ်း။ ဢသင်ႇၶႃႇရိၵ မၼ်းတေၽႂ်သင်ႇၶႃႇရိၵႁိုဝ်၊ ၸႂ်ၵုသူဝ်ႇမီး ဢၵုသူဝ်ႇမီးၵႃႈႁိုဝ် ဢၸႃႉမီးၵႂႃႇ 100,000 ၸိူင်ႉၼၼ်။ ၼႂ်းၸႂ် 121 သဵၼ်ႈၼႆႉ ႁႂ်ႈမၼ်းလူင်ႉလႅၼ်ႇလီလီငၢမ်း ပေႃးသွၼ် ပေႃးမႃးၵျၢင်ႉၼႆႉ ဢဝ်ၵႅပ်ႈၵႅပ်ႈၵၼ်ၼႆႉ ဢဝ်ၵႅပ်ႈၵႅပ်ႈႁႂ်ႈလႆႈၵျၢင်ႉ ၵႅပ်ႈၵႅပ်ႈႁႂ်ႈလႆႈၵျၢင်ႉ ၸိူင်ႉႁိုဝ်ၼႃႇ ၸိူင်ႉၶၼ်ႇထႃႇႁႃႈပႃး ဢၼ်ႁဝ်းမႃးတွင်းႁႂ်ႈႁဵတ်းၵႂႃႇ ဢၼ်ႁဝ်းဢွၼ်ၵၼ်ၵျၢင်ႉၵမ် မိူၼ်ၸိူင်ႉၼၼ်တင်းသဵင်ႈယဝ်ႉ။ တီႈဝႃႈႁိုဝ် ၶၼ်ႇထႃႇႁႃႈပႃး ပေႃးၼႆ ၶၼ်ႇထႃႇတင်းႁႃႈ ဝႆႉသိုဝ်ႈၼႃႈ ယႃႇၽၽႃႇဝၼႃႇၼႆဝႃႇ။ ၵႃႈၼၼ်ႉ တၢင်းတႆးႁဝ်း ၶၼ်ႇထႃႇတင်းႁႃႈ ဝႆႉသိုဝ်ႈၼႃႈ ယႃႇၽၽႃႇဝၼႃႇၼႆ ဢဝ်ၵႅပ်ႈၵႅပ်ႈၸိူင်ႉၼႆ ပေႃးမႃးၵျၢင်ႉလႆႈ ၸႂ် 121 သဵၼ်ႈၵေႃႈ ယဝ်ႉၵႃႈၼႆႉယဝ်ႉ။ ယုၵ်ႉ 28 ၵေႃႈ ယဝ်ႉၵႃႈၼႆႉယဝ်ႉ။ ယဝ်ႉၵႃႈၼႆႉၵေႃႈ ၸႂ်တင်းမူတ်းတင်းသဵင်ႈ မႃးလႆႈၼၢမ်ႇလၵ်ႉၶၼႃႇ တြႃးလေးပႃး၊ ၼၢမ်ႇလၵ်ႉၶၼႃႇ တြႃးလေးပႃး မႃးၶိုၼ်ႈၼမ်ႉၵတ်ႉမၼ်းထႅင်ႈဝႆႉ မႃးလႆႈထႅင်ႈၼၢမ်ႇမၼ်းလဵဝ်ၵူၺ်း။ ယုၵ်ႉ 28 မႃးၶိုၼ်ႈၼမ်ႉၵတ်ႉ မႃးလႆႈလီၸႅတ်ႈၶၼ်ႇထႃႇလဵဝ်ၵူၺ်း။ ၼႆႉ မိူဝ်ႈၵႃႈႁိုဝ် ၼၢမ်ႇလၵ်ႉၶၼႃႇ တြႃးလေးပႃးလႄႈ သမ်ႉယုၵ်ႉဢၼ်လဵဝ်ၼႆႉ ပေႃးၼႆ မႃးတွင်းၵၼ် ယၢင်ႈယဝ်ႉ ၼႆႉ ယၢင်ႈယဝ်ႉ ဢၼ်ပဵၼ်ယၢင်ႈလူင်းၵႂႃႇ ယုၵ်ႉတြႃးၼၼ်ႉ မၼ်းရူႇပၶၼ်ႇထႃႇ မႃးယဝ်ႉၵႃႈၼၼ်ႉၵူၺ်း ယၢင်ႈယဝ်ႉ ၼႆႉ ရူႇပၶၼ်ႇထႃႇ ယၢင်ႈၵႂႃႇ ၵႃႈတီႈဢၼ်ယၢင်ႈၵႂႃႇၼၼ်ႉ ၼၢမ်ႇလၵ်ႉၶၼႃႇ တြႃးသီႇပႃး တဵမ်ၵုင်ႇမူတ်းၵႃႈၼၼ်ႉၼႃႇ တဵမ်ၵုင်ႇမူတ်းဢႃႈ ယၢင်ႈယဝ်ႉ ဢၼ်ယုၵ်ႉတြႃးယၢင်ႈလူင်း ဢၼ်ၸႂ်ၸႂ်ၼႆႉ ဢွၼ်တၢင်းလႅတ်ႈလႅတ်ႈ မၼ်းပဵၼ် ၸႂ်သင်ႇၶႃႇရၶၼ်ႇထႃႇ တႄႇၵႃႈၼၼ်ႉ ဢွၼ်တၢင်း ၸႂ်သေႃးသေႃးၼၼ်ႉ ၸေႇၼႃႇၼၼ်ႉ သင်ႇၶႃႇရၶၼ်ႇထႃႇၼၼ်ႉ ၼႂ်းၼၢမ်ႇလၵ်ႉၶၼႃႇ တြႃးလေးပႃး ယၢင်ႈယဝ်ႉၼႆႉ ဢၼ်ရူႇပၶၼ်ႇထႃႇ ယၢင်ႈလူင်းၵႂႃႇၼၼ်ႉ ၵေႃႈယၢင်ႈၵႂႃႇလီဢမ်ႇလီ ၸမ်သႂ်ႇလီဢမ်ႇလီၼၼ်ႉ ပဵၼ်ဝေႇတၼႃႇ ဝေႇတၼႃႇၶၼ်ႇထႃႇ ၵမ်းလဵဝ်ယဝ်ႉ။ ၼႆႉပဵၼ်မႃးၼၢမ်ႇသဵၼ်ႈၼိုင်ႈၼႆႉ ယၢင်ႈယဝ်ႉ ဢၼ်တွင်းဝႆႉ ဢၼ်မၼ်းတွင်းဝႆႉ မၼ်းယၢင်ႈၵႂႃႇ မၼ်းၸမ် ဢၼ်မၼ်းတွင်းဝႆႉဢၼ်ၼၼ်ႉတႄႉ မၼ်းပဵၼ်ၸႂ်သတိတွင်း ၸႂ် မၼ်းတွင်းဝႆႉဢၼ်လႂ် ပဵၼ်ၼၢမ်ႇတြႃး ၸေႇတသိၵ်ႈ ၸႂ်ၵႅမ် မႃးၵိုၵ်းၶဝ်တီႈၸႂ်ၼၼ်ႉၼႃႇ။ ၼၼ်ႉ ၼၢမ်ႇတြႃးၼၼ်ႉ ဢၼ်တွင်းဝႆႉၼၼ်ႉ မၼ်းပဵၼ်ပိၺ်ႇၺၶၼ်ႇထႃႇယဝ်ႉ။ ယၢင်ႈယဝ်ႉၼႆ ဢၼ်သေႃးသူၼ်းမၼ်းယၢင်ႈၵႂႃႇ ပေႃးယၢင်ႈယၢင်ႈတိၵ်းတိၵ်းၵေႃႈ မၼ်းၸမ်ၵေႃႈ မၼ်းပဵၼ်လႆႈ ဢၼ်မၼ်းသေႃးသူၼ်းၸမ်သေ သေႃးသူၼ်းယုၵ်ႉသေ သေႃးသူၼ်းယၢင်ႈသေ သင်ႇၶႃႇရၶၼ်ႇထႃႇ သေႃးသူၼ်း သေႃးသူၼ်းသမ်ႉ သေႃးသူၼ်းၼႆႉ ၸႂ်ႁူႉၸွမ်း သေႃးသူၼ်းၼႆႉၶႃႈ ဢၼ်ၶၼ်ႇထႃႇဝေႇတၼႃႇ ဢီႈသင်ၼၼ်ႉ ၸိူဝ်းၼၼ်ႉ တင်းမူတ်းတင်းသဵင်ႈ သေႃးသူၼ်းႁႂ်ႈ ပိၺ်ႇၺၶၼ်ႇထႃႇတွင်း သေႃးသူၼ်းၵူႈဢၼ်ၼႆႉ သင်ႇၶႃႇရၶၼ်ႇထႃႇ ၸေႇၼႃႇလူင် ပႃးၸေႇၼႃႇ ၵူႈၵမ်းၵူႈၵမ်းၼႆႉ လိုၵ်ႉလမ်ႇမႃးၵၼ်ၼႆႉ မၼ်းတေလႆႈသပ်းၵႂႃႇလိုၵ်ႉလိုၵ်ႉတႄႉ ယင်းႁၼ်တေပွင်ႇၸႂ်တၵႃႇၶဝ် ဢမ်ႇၸႂ်ႈ ႁႂ်ႈမၼ်းတၢၼ်ႇပွင်ႇ တၢၼ်ႇပွင်ႇဝႆႉ ၼႆလႄႈ ၵမ်းၼႆႉ ပဵၼ်သင်ႇၶႃႇရၶၼ်ႇထႃႇၼႆႉ သေႃးသူၼ်းၼၼ်ႉ ယဝ်ႉ ဢၼ်ႁူႉၸွမ်း ႁူႉၸွမ်း တင်းမူတ်းတင်းသဵင်ႈၼႆႉ ပဵၼ်ဝိၺ်ႇၺၢၼ်ႇၶၼ်ႇထႃႇ။ ၸိူဝ်းၼႆႉ ႁွင်ႉဝႃႈ ၶၼ်ႇထႃႇတင်းႁႃႈ ဝႆႉသိုဝ်ႈၼႃႈ ယႃႇၽၽႃႇဝၼႃႇဝႃႈ။ ၼႆႉၵေႃႈ ပေႃးၵျၢင်ႉၵၼ်ၼႆႉ ပေႃးၼႆၸိုင် ဢၼ်ၼႆႉ ၸွင်ႇလႆႈပဵၼ်ဝိပသ်သၼႃႇ တြႃးဢၼ်ႁူႉၸွမ်း ႁူႉၸွမ်းၼၼ်ႉဢေႃႈ။ ဢၼ်ၸိုဝ်ႈမၼ်းဝႃႈ ဝိပသ်သၼႃႇၼႆႉၵေႃႈ သပ်းသႂ်ႇၵႂႃႇဢိတ်းဢွၼ်ႇတူၺ်းၵွၼ်ႇၼႃႇ၊ ၽၢၵ်ႇၼႄထႅင်ႈဢိတ်းၵွၼ်ႇ။ ဝိၼၼ်ႉ ပုၵ်ႈၼိုင်ႈ၊ ပသ်သၼႃႇၼၼ်ႉ ပုၵ်ႈၼိုင်ႈ။ ဝိဢၼ်ဝႃႈၼၼ်ႉ ဝိဢၼ်တူဝ်လဵဝ်ၵၼ်ၼၼ်ႉ မၼ်းမီးဢၼၵ်ႉ၊ မၼ်းမီးဢၼၵ်ႉ။ တေလႆႈဝႃႈၶိုၼ်းၼႃႇ ဝိဝိထေၼ ဢထုထု ၵျႃႇယႃႇ မျႃးၵႂႃႇ လၢႆၸိူဝ်ႉလၢႆပဵင်း ၼမ်ၼႃႇဝႃႈ ဝိဢၼ်ဝႃႈၼၼ်ႉ။ သဵင်ႈယႃႈမႃးၽၢႆႇတႃႁၼ်ႁၢင်ႈ၊ သဵင်ႈယႃႈမႃးၽၢႆႇႁူယိၼ်းသဵင်၊ သဵင်ႈယႃႈမႃးၽၢႆႇၶူႈၼင်ႁူႉဢၢႆ၊ သဵင်ႈယႃႈမႃးၽၢႆႇသူပ်းထုၵ်ႇဢရသႃႇ၊ သဵင်ႈယႃႈမႃးၽၢႆႇတူဝ်ႁူႉထူပ်းထိမ်ႈၸိူဝ်ႉ၊ သဵင်ႈယႃႈမႃးၽၢႆႇၸႂ်ႁူႉသၽေႃး။ ၵူႈပဵင်း ၵူႈပဵင်း ဢႃႇယုၵူႈပဵင်း ပဵင်းမုၼ်ယိင်ႈသႅၼ်ပဵင်း ဝိဝိထေၼ ဢထုထု ဢပျႃႇပျႃႇ လၢႆၸိူဝ်ႉလၢႆပဵင်း ၼမ်ၼႃႇဝႃႈ။ ပသၼႃႇၼၼ်ႉ ပသတိတိ ပသၼႃႇ ပသတိ သုမႃႇတိ ဢၼ်တူၺ်းၸွမ်းၼၼ်ႉယဝ်ႉ။ ၶၼ်ႇထႃႇတင်းႁႃႈ ဝႆႉသိုဝ်ႈၼႃႈၼၼ်ႉၵေႃႈၼႆႉ ယၢင်ႈယဝ်ႉၼႆႉ သတိၶၼ်ႇထႃႇႁႃႈပႃးၼၼ်ႉ ဝိပသၼႃႇ ပြည့်စုံတဵမ်ထူၼ်ႈဝႆႉလႄႈ ဝိပသၼႃႇ ဢၼ်ၼၼ်ႉ မၼ်းဝႃႈ မၢၵ်ႇၸွင်ႇတူၺ်းၸွမ်းၼၼ်ႉၼႃႇ သုယိူၼ်ႈ ယိူၼ်ႈတူၺ်း ၶႂ်ႈဝႃႈႁိုဝ်ဝႃႈလႃႈ ၵွႆးႁဝ်းယၢမ်ႈမီးသေမႃးတႄႉ ဝႃႈ လႆႈဝႃႈမၢၵ်ႇၸွင်ႇ ဝႃႈမၢၵ်ႇၸွင်ႇ တိၵ်းတိၵ်းႁေ ဢေႃႈ။ ၸိူင်ႉၼၼ်ၵႂႃႇၼႃႇ။ ယဵၼ်တူၺ်းဢႃႈ တူၺ်းတွင်းၼႆၵေႃႈဝႃႈယဝ်ႉ တွင်းသႂ်ႇၵႃႈတီႈၼၼ်ႈႁေ ဝႃႈယၢင်ႈၵႂႃႇပၼ်ၼႆ ၼၼ်ႉဝိပသၼႃႇယဝ်ႉဝႃႈ။ ယဝ်ႉၵၼ်ၼႆႉ တီႈဢၼ်တူၺ်းတွင်းသႂ်ႇတွင်းဢၼ်ၼၼ်ႉ ယၢင်ႈယဝ်ႉၼႆ ရူႇပၶၼ်ႇထႃႇယၢင်ႈၵႂႃႇၼႆႉ ယၢင်ႈဢဝ်လိၼ် လိၼ်ဝေႇတၼႃႇၶၼ်ႇထႃႇၼႆႉ ယၢင်ႈယဝ်ႉ ဢၼ်တွင်းၼၼ်ႉ ပဵၼ်သၺ်ႇၺႃႇၶၼ်ႇထႃႇၼႆႉ ဢၼ်ၽေႃႇၽိူၼ်းယၢင်ႈ ၽေႃႇၽိူၼ်းဢဝ်ႁူႉတင်းသဵင်ႈၼၼ်ႉ ပဵၼ်သင်ႇၶႃႇရၶၼ်ႇထႃႇ ဢၼ်ႁူႉၸွမ်းၼႆႉ ၼႆႉပဵၼ်ဝိၺၢၼ်ႇၼၶၼ်ႇထႃႇ။ ၶဝ်တင်းလႆႈတင်းမူတ်းတင်းသဵင်ႈ ၶၼ်ႇထႃႇပႃး ပေႃးမႃးႁူႉၸူးသေ ပေႃးၼႆၸိုင် ၼႆႉ ၼႃႇမၶၼ်ႇထႃႇ ပျႃးလူးပႃးမႃးလႆႈ ၼၢမ်ႇဢၼ်လဵဝ်ၵူၺ်း။ ယုၵ်ႉၶဝ်ႈပႅတ်ႇမႃးလႆႈ ရူႇပၶၼ်ႇထႃႇဢၼ်လဵဝ်ၵူၺ်း။ တေဝႃႈ ယဝ်ႉၵေႃႈ တီႈၼႆႈ ပေႃးသွၼ်ၼႆႉ သွၼ်ၵႂၢင်ႈၵႂၢင်ႈ ပေႃးႁၢင်ႈႁၢင်ႈၵႅပ်ႈၵႅပ်ႈၼႃႇ။ ပေႃးသွၼ်ၼႆႉ သွၼ်ၼမ်ၼမ် ပေႃးၵမ်ၼႆႉ ၵမ်ၸီႇၸီႇ ၵမ်ဢဝ်ၵႃႈၼႆႉၵူၺ်း ၵမ်ဢဝ်ႁူဝ်ငဝ်ႈငုၼ်းၵႃႈၼႆႉၵူၺ်း။ ပေႃးႁူဝ်ငဝ်ႈငုၼ်းၵႃႈၼႆႉ ၵွႆမူတ်း ပေႃးၼႆၸိုင် ဢၼ်ဝႃႈမႃး ၵိလေႇသႃႇသၢမ်ႁူဝ် မိူဝ်ႈၵႆႈၼၼ်ႉ ၵိလေႇသႃႇၼၼ်ႉ ပေႃးၼႆ တီႈၵႅမ်ႈမီး လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇၼႆႉ မီးၶဝ်သၢမ်ၼၼ်ႉၼႃႇ။ တူဝ်ၵႂၢင်ႈၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉၸႃႇ ဥတ်ႉထဵၵ ထိၼ ႁိရိၵ ဢၼတ်ႉတပ ၵိလေႇသႃႇ 10 ပႃး မႃးၶိုၼ်ႈထႅင်ႈ ႁၢင်ႈၵႂၢင်ႈမႃးထႅင်ႈၼႆ 108 ႁၢင်ႈၶိုၼ်ႈမႃးထႅင်ႈ 1500 ဢမ်ႇလူဝ်ႇၸွမ်းတူၺ်း ၵူၼ်းပေႃးၵႂႃႇၸွမ်းႁဵတ်းၼၼ်ႉ ၸွင်ႇတေပဵၼ်ဝိပသၼႃႇလႆႈ။ မၼ်းပဵၼ်ဝိပသၼႃႇ ၸွင်ႇဢဝ်ၵႅတ်ႇၵႅတ်ႇသေ မၼ်းမႃးယဝ်ႉၵႃႈတီႈဢၼ် ယၢင်ႈတွင်းဝႃႈ မၼ်းၵမ်းၼိုင်ႈယၢင်ႈယဝ်ႉၼႆႉ မိူဝ်ႈယၢင်ႈၵႂႃႇ ဢၼ်ဢမ်ႇႁူႉလႄႈ မေႃးႁၼၼ်ႉၼႆႉၵေႃႈ ဢမ်ႇပဵၼ် ပဵၼ်ဢမေႃးႁပႆယဝ်ႉ ယၢင်ႈယဝ်ႉ ၽႂ်ၵေႃႈတွင်းဢၼ်ၼိုင်ႈ ဢႃႇယုဢၼ်ယၢင်ႈၼၼ်ႉၵေႃႈ လေႃးၽဢၼ်ဝႃႈ ယိင်ႈၸိူၵ်ႈတၢင်ႇတူၺ်းတၢင်ႇပဵၼ် ၸႃႉၶႅမ်ႉၸႂ် မီးသင်ႁဵတ်းမဵဝ်း လေႃးၽၵေႃႈ ပွႆႇၵၼ်ၼၼ်ႉယဝ်ႉ။ ယၢင်ႈယဝ်ႉ ၵုမ်ႇတွင်းလိူဝ်သေၸႂ်လၢႆလၢႆ တေႃးသဢၼ်ဝႃႈ ဢမ်ႇပေႃႇသင်မႃး ဢမ်ႇပေႃႇသင်မႃး ဢီႈသင်ၵေႃႈ ဢမ်ႇပဵၼ်ၼႃႇ ၶဝ်ၼၼ်ႉၼႆႉ ပဵၼ်ဢုပဵၵ်ႉၶႃႇတြႃးဝႆႉ ႁႂ်ႈမၼ်းၵႃႈၼႆႉ ၸႂ်ဢပျၢၵ်ႇၵတႃႉ။ ဢၼ်တူၵ်းမႃးၼႆႉၼႆႉ ၸိူင်ႉၽြႃးရႁၢၼ်းတႃႇၶဝ်ၸဝ်ႈပဵၼ်ၼႆဝႃႈ လႆႈၼိုင်ႈၵမ်းၼိုင်ႈၵမ်းၼႃႇ ၸိူဝ်းမၵ်ႉၸိူဝ်းၵေႃႈ တူၵ်းထိုင်မႃး ၸိူဝ်းမၵ်ႉၸိူဝ်းၵေႃႈ တူၵ်းထိုင်မႃးၵႃႈၼႆႉ။ ၼႆႉဢိူဝ်ႈ ယၢင်ႈၵႂႃႇၵမ်းၼႆႉ ၵႂႃႇႁဵတ်း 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 ၵႂႃႇယုၵ်ႉတြႃးၼၢမ်ႇတြႃးၼႆႉ ႁႅင်းသမႃႇထိလုၵ်ႈဢွၼ်ႇၼၼ်ႉ ၵၢၼ်ၵႂႃႇၸႂ်မဵဝ်းမဵဝ်းယဝ်ႉ ပေႃးၼႆၸိုင် မၼ်းၼီမႃးယဝ်ႉ မၼ်းၼီမႃး မိူၼ်ၸိူင်ႉလုၵ်ႈဢွၼ်ႇယူႇၼႂ်းတီႈၼွၼ်းတီႈၼင်ႈၼၼ်ႉ မၼ်းၸိူင်ႉၼီၼၼ်ႉယဝ်ႉ။ ၵိလေႇသႃႇမွတ်ႇၸွမ်း မွတ်ႇၸွမ်း ပရိယုတ်ႉထၢၼ်ႇ ဢမ်ႇလုၵ်ႉၵၼ်ဝၢင်း ၸိုင်ႈတၢမ်တႅၵ်ႈ ပရိယုတ်ႉထၢၼ်ႇ ၵိလေႇသႃႇၼၼ်ႉ တေလၢတ်ႈၼႄလုၵ်ႈဢွၼ်ႇ မိူၼ်ၸိူင်ႉၵူၼ်းၸၢႆးၵေႃႉ မၼ်းၶိတ်ႇၽႆးၶိတ်ႇၼႃႇ ဢဝ်ၵွၵ်းၼမ်ႉမၼ်း သႂ်ႇၼမ်ႉၼႆႉ တဵမ်တိၵ်း မႃးၽႆးၶိတ်ႇၼႃႇ ပဵၼ်ၶိတ်ႇၽုၵ်ႉၸုမ်ႇၼမ်ႉ ၽုၵ်ႉၸုမ်ႇၼမ်ႉၼၼ်ႉၼႆႉ ႁူဝ်ၽႆးၶိတ်ႇၼမ်ႉတၼ်းမႆႈသိင်ႇလုၵ်ႈဢွၼ်ႇ မႆႈလႅမ်ႈမၼ်းၼႃႇ ပႆႇဝႃႈ ယႃႇပေဝႃႈလုၵ်ႈဢွၼ်ႇ မႆႈႁူဝ်ၽႆးၶိတ်ႇၼမ်ႉတၼ်း ၽုၵ်ႉၸုမ်ႇတၼ်း ၽုၵ်ႉၵႂႃႇၸုမ်ႇၼမ်ႉ မွတ်ႇၸွမ်း မွတ်ႇၸွမ်း သတိတြႃးၼၼ်ႉ ဢၼ်မၼ်းၵွႆၵႃႈတီႈလီသၢၼ် မိူၼ်ၸိူင်ႉ ပေႃးၽႆးႁႃၽုၵ်ႉမႃးၼႆႉ ၵွႆၸႂ် ၵွႆၸႂ် မိူဝ်ႈၵႆႈ ဢၼ်ဝႃႈမႃး ၼႂ်းၸူဝ်ႈဝႃႇရၼၼ်ႉ မၼ်းတၼ်းတူၵ်းၼႆႉ မၼ်းၵွႆၸႂ်တီႈဝေႃးထပ်ႉပၼဝႃႇရၼၼ်ႉ ၸူဝ်ႈၼၼ်ႉ ဢၼ်ၸၢင်ႈပၼ်ပဵၼ်ၵုသူဝ်ႇ ဢၵုသူဝ်ႇ မၼ်းတၼ်းပၼ်ပဵၼ် ၵွႆၸႂ်ၵႃႈတီႈ ၽွင်းဝေႃးထပ်ႉပၼ ပုတ်ႉတုပၢၼ်ႇၼၼ်ႉ ၵွႆၵႃႈၼၼ်ႉ ၵႃႈတီႈၼႂ်း လွင်ႈၵဵဝ်ႇသၢမ်ၸိူင်ႉၼႆႉ ၼႆႉလီ ဢၼ်ဝႃႈ သင်ႇဝတဝိရတိၼၼ်ႉ သင်ႇဝတဝိရတိ ဢႃႇယုၼိုင်ႈၵမ်း ၸႂ်တွင်ႉၵမ်း ၵႃႈၼႆႉၼႆႉၵေႃႈ ၵွႆၸႂ်ၵႃႈၼႆႉယဝ်ႉ။ ပေႃးၵွႆၸႂ်ၵႃႈၼႆႉ ႁႅင်းသမႃႇထိၼႆႉၼႆႉ ၵွႆၸႂ်ၵႃႈၼႆႉ တေဝႃႈ ပရိယုတ်ႉထၢၼ်ႇၼၼ်ႉ ဢဝ်သမႃႇထိၵွႆၸႂ်ၵႃႈၼႆႉသေယဝ်ႉ ပေႃးၼႆၸိုင် ပေႃးၵႃႈၼႆႉ ႁႅင်းသမႃႇထိၼႆႉ ပဵၼ်မႃးၼႆႉ ၶဝ်ဝႃႈ ယေႃးၵီႇဢၼ်ႁႅင်းယႂ်ႇ ႁႅင်းသမႃႇထိဢၼ်ယႂ်ႇလီၼႃႇၼႆၵွၼ်ႇၼႃႇ မၼ်းတေလႆႈမႃး မိူဝ်ႈႁႅင်းသမႃႇထိၼႆႉ ပႆႇယႂ်ႇ မၼ်းလႆႈၸႂ်ပဵၼ်ၵႃႈၼႆႉ ၸႂ်ပဵၼ်ၵႃႈၼႆႉ ဢႃႇယုၵမ်း ၸႂ်တွင်ႉၵမ်း ဢႃႇယုၵမ်း ၸႂ်တွင်ႉၵမ်း ပေႃးႁႅင်းသမႃႇထိၼႆႉယႂ်ႇမႃး တေလႆႈမႃးဝိၵ်ႉၶမ်ႇပၼ ဝိၵ်ႉၶမ်ႇပၼ ဢၼ်ဝႃႈ ဢၵျွင်းပဵၼ်ၵၢင်ၶမ်ႈၵၢင်ၶိုၼ်းၵၢင်ဝၼ်း မၼ်းႁဵတ်းသင်လူႇ တၢင်ႇၸိူဝ်ႉတၢင်ႇတူၼ် ၼူၵ်ႉၵူၺ်ၼူႁွင်ႉ သဵင်မူးသဵင်ၵူၼ်း သဵင်တၢင်ႇၸိူဝ်ႉတၢင်ႇတူၼ် ပေႃးဢမ်ႇတွင်းလႆႈ သမ်ႉပေႃးဢမ်ႇမီးသင်ႁဵၼ်းယူႇလႄႈ ဢႃႇယုဢၼ်မီးတီႈၼိူဝ် ၸဝ်ႈဢွၼ်ႇ သတိဢၼ်မီးတီႈၼိူဝ် ဢႃႇယုၼၼ်ႉလႄႈ လၢႆယၢင်ႇ ယၢဝ်းယၢဝ်း ပဵၼ်ၶႅပ်း ပဵၼ်ပျႃး ႁင်းမၼ်း ၸင်းဝၼ်း ၸင်းဝၼ်း ၸင်းၼၼ်ႉ ပေႃးၼႆ တီႈဢေႇသုတ်းမၼ်း ၶႂၢႆးၼႃႇလီႇၼႆႉ မၼ်းဢမ်ႇႁူႉသင်ၼႆ ၵေႃႈၼႆႉပဵၼ် မၼ်းပဵၼ်ဢီႈသင်ဢၼ်ၼႆႉ ၼႃႇ မၼ်းပဵၼ် ဝိၵ်ႉၶမ်ႇပၼပႁၢၼ်ႇ ၼင်ႇပဵၼ်မႃးၵၼ်ၼၼ်ႉၼႃႇ။ ပေႃးဝိၵ်ႉၶမ်ႇပၼပႁၢၼ်ႇ ပဵၼ်ၼမ် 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 ပဵၼ်ၼမ်မႃး ပေႃးၼႆ ဝၼ်းၼိုင်ႈ ၸဝ်ႉၸဝ်ႉ မၼ်းလႆႈၵႂႃႇ သမုၵ်ႉသီႇတပႁၢၼ်ႇ ပေႃးၼႆ ၽတ်း ပေႃးၼႆ ၶၢတ်ႇၵႂႃႇယဝ်ႉၼႆ။ ပေႃးၶၢတ်ႇၵႂႃႇၵၼ် ယုၵ်ႉတြႃးၼၢမ်ႇတြႃးၼႆႉ မၼ်းပဵၼ်ၵႂႃႇ ၵႅပ်ႉပႅတ်ႈၵုတ်ႉတရၽုၼ်ႇ ၵႅပ်ႉပႅတ်ႈၸိူဝ်ႉၶိူဝ်းလေႃးၵီႇၼႆႉ ၼႂ်းမူႇမိူင်းတၢင်းၵေႇသၼ်ႇထီႇ မိူင်းပဵၼ် မိူင်းထဝ်ႈ မိူင်းတၢႆ မၼ်းၵႅပ်ႉၽၢႆၶၢတ်ႇၵမ်းၼႆႉ ဢိူဝ်ႈ မၼ်းလႆႈၵႂႃႇသီႇတၼ်း မၼ်းပဵၼ်ရႁၢၼ်းတႃႇၵႂႃႇ ၼႆႉ ၵႃႈၼႆႉလႄႈ တႄႉ မၼ်းသုင်ၼႃႇယဝ်ႉ။ မၼ်းၸဝ်ႈလၢတ်ႈၼႄ ၽၢႆငၢႆၵၼ်ၵႃႈၼႆႉၵူၺ်း မၼ်းသုင်ၼႃႇ။ တႄႉၼႆႉ သမုၵ်ႉသီႇတဝိရတိၼႆႉ ၵမ်းၼႆႉ ၵႃႈၼႆႉ ဝိရတိသၢမ်ပႃး။ တမႃႇတႃႇၼဝိရတိ တမ်ႇပတဝိရတိ တမုၵ်ႉၶိတဝိရတိ ဝိရတိတြႃးသၢမ်ပႃးၼႆႉ တႄႉၼႆႉ ပေႃးထိုင်ဝႃႈ ၼိုင်ႈၽႅတ်ႈႁႂ်ႈလႆႈ ၼိုင်ႈမၵ်ႉၼိုင်ႈၽူဝ်ႇၼႆႉၵေႃႈ တမုၵ်ႉၶိတဝိရတိ ၼိုင်ႈၵဝ်ႇယဝ်ႉၼႆႉ။ လွင်ႈၵျၢင်ႉတၢင်းၵမ်ၼႆႉၸိုင် မၼ်းလႆႈယူႇ ဝႃႈမၼ်းလႆႈယူႇဢႃႈ။ ၵမ်းၼႆႉ သႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ လႆႈဢမၢၼ်ႇဢၼ်ဝၢင်းၽြႃးပဵၼ်ၸဝ်ႈႁေႃးဝႆႉ။ ပေႃးဢမ်ႇၸႂ်ႈၼႂ်းသႃႇသၼႃႇၽြႃးၼႆႉ ဢမ်ႇလႆႈၼႆၵေႃႈ ၽြႃးပဵၼ်ၸဝ်ႈႁေႃးဝႆႉ ထၢင်ႇထၢင်ႇသႃႇသႃႇ။ ၵူႈယွၼ်ႉပိူဝ်ႈၼင်ႇၼၼ် မီးၵျၢင်ႉမီးၵမ်ၼႆ ၵူႈၸဝ်ႈၵူႈပႃး သင်ႇၶႃႇၸဝ်ႈၶဝ် လူၺ်ႈတင်းတၵႃႇတၵႃႇမႃႉ တြႃးၼႃႇပရိသၢတ်ႈယၢမ်းၵႆႈလူၼ်ႉ လီယုမ်ႇယမ်ၵၼ်တႄႉတႄႉ တႄႉဢဝ်တီႈၽြႃးၼႆႉ ႁေႃးပၼ်သုၽၢတ်ႈပြပိူၵ်ႇ မိူဝ်ႈၵမ်းတီႈၶဝ်ႈၼိပ်ႉပၢၼ်ႇ ၵႃႈတီႈၼၼ်ႈၼၼ်ႉၶႃႈလူး။ ပေႃးၸိူင်ႉႁိုဝ် ဣထေဝ သုပတ တမၼေႃး ဣထ တုတိယော တမၼေႃး ဣထ တတိယော တမၼေႃး ဣထ ၸတုတ်ႉထေႃး တမၼေႃး တေယ ပရပဝတ တမၼေ ပိ ဢိမေႁိ ၼႆၼႃႇ။ သုၽၢတ်ႈၼၼ်ႉ ယွၼ်းၶဝ်ႈၵႂႃႇၸူးၽြႃးပဵၼ်ၸဝ်ႈ ၸဝ်ႈဢႃႇၼၼ်ႇတႃႇ ဢီးဝႆႉ ယႃႇပေၶဝ်ႈၵမ်းၸဝ်ႈၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ပၢင်ႇပၢၼ်း ဢႃႇ ၶိုၼ်းၼႃႇယဝ်ႉ။ ၽြႃးပဵၼ်ၸဝ်ႈ လူဝ်ႇၶဝ်ႈၼိပ်ႉပၢၼ်ႇ တေၶဝ်ႈၼိပ်ႉပၢၼ်ႇ ယႃႇပေၵႂႃႇၸူးၵမ်း တေမိူဝ်ႈလႂ်ၸဝ်ႈၵဝ်ႇၵေႃႈမႃး ယႃႇပေၶဝ်ႈၵမ်း။ ၵဝ်ၶႃႈၶႂ်ႈထၢမ်ၶႃႈ ၶႃႈမီးၵႂၢမ်းပျႃႇသၼႃႇ လႄႈ ၸွင်ႇထၢမ်ၽြႃးပဵၼ်ၸဝ်ႈၶႃႈဢေႃႈၼႆ ယႃႇပေၶဝ်ႈၵမ်းၸဝ်ႈၵဝ်ႇ။ ၸဝ်ႈဢႃႇၼၼ်ႇတႃႇၵေႃႈ ပႂ်ႉဢီးပႂ်ႉႁႄႉ တိၵ်းတိၵ်းၼႆႉ ၽြႃးပဵၼ်ၸဝ်ႈ သမ်ႉၶိုၼ်းၼႄ ဢဝ်သတိတေႃႇႁႄႉၵေႃႈၼႆ ၼၼ်ႉတႃႇ သုၽၢတ်ႈၼၼ်ႉ မၼ်းၶႂ်ႈၶဝ်ႈမႃး ပွႆႇမၼ်းၶဝ်ႈမႃးႁူႉတႃႉ၊ မၼ်းၶႂ်ႈမႃးထၢမ် ႁႂ်ႈမႃးထၢမ်သေတႃႉ။ ၼႆ ၸဝ်ႈဢႃႇၼၼ်ႇတႃႇ ၸင်ႇပွႆႇသုၽၢတ်ႈၶဝ်ႈၵႂႃႇၼႃႇ။ ပေႃးသုၽၢတ်ႈ ပေႃးပိူၼ်ႈၼႆႉ ၶဝ်ႈၶုပ်ႉဝႆႈၽြႃးၼႆႉ ဢမ်ႇၸႂ်ႈၶႃႈ၊ ၽြႃးၼႆႉၶႃႈ ၼႂ်းၼႆႉ လေႃးၵၼႆႉ ၽႂ်ၵေႃႈဝႃႈ ပဵၼ်ၽြႃးၵႂႃႇၸိုင် ၼႂ်းၶလိၵ်ႈၵေႃးတလၢၼ်ႇၼႃႇ ၸႃႉပုၵ်ႉၸႃႉၶဝ် ဢၸႃႉမီးၵႂႃႇၸိုင် ၽႂ်ၵေႃႈဝႃႈပဵၼ်ၽြႃး ၽႂ်ၵေႃႈဝႃႈပဵၼ်ၽြႃး လွင်ႈၵျၢင်ႉတၢင်းၵမ်မဵဝ်းၼႆႉ ဢမ်ႇလႆႈပဵၼ်ၽြႃး ဢမ်ႇလႆႈပဵၼ်ရႁၢၼ်းတႃႇၶဝ် ႁဵတ်းမဵဝ်းၼႆႉ ဢမ်ႇပဵၼ်သေႃးတႃႇပၼ်ႇၶဝ် မဵဝ်းၼႆႉ ဢမ်ႇပဵၼ်သၵတႃႇၵၢမ်ႇလႄႈၶဝ် ႁဵတ်းမဵဝ်းၼႆႉ ဢမ်ႇပဵၼ်ဢၼႃႇၵၢမ်ႇလႄႈၶဝ် ႁဵတ်းမဵဝ်းၼႆႉ ဢမ်ႇပဵၼ်ရႁၢၼ်းတႃႇလႄႈၶဝ် ႁဵတ်းမဵဝ်းၼႆႉ ဢမ်ႇလႆႈၼိပ်ႉပၢၼ်ႇၶဝ် ႁဵတ်း ၸႃႉၵႂႃႇတွင်ႈထၢမ်တီႈၽြႃးပဵၼ်ၸဝ်ႈ ထၢမ်ဝႃႈၼႆ ၽြႃးၸဝ်ႈၶိုၼ်းတွပ်ႇမၼ်း ဢၼ်ၼႆႉ ဢၼ်ၼႆႉၵဝ် ၸိုင်ၽယႃႇတႃႇတေၽီၼႂ်းၸဝ်ႈၼၼ်ႉတႄႉ ၵဝ်ၽြႃးမီးဢၶိင်ႇမၼ်းယဝ်ႉ ၵေႃႈလႆႈတွပ်ႇမၼ်းၵေႃႈ ၵဝ်ၽြႃးတေႁေႃးပၼ်ၼႆ ၸင်ႇမႃးႁေႃးပႃႇလိတေႃႇမိူဝ်ႈၵႆႈၼၼ်ႉၼႆႉ ဢိထေဝ သုပတ တမၼေႃး ဢိထေဝ ဢိထ ဢိဝ ဢိမ ပယႃႇပၼႃႇ ၼႆတႃႇလဵင်ႉ သုပတ သုပတ မေႇယ တႄႉ သီႇယႁၼ် ဢိထေဝ ဢိထ ဢိဝ ဢိမ ပယႃႇပၼႃႇ တေႃႇၺႃႇ ၼႆတႃႇလဵင်ႉ တမၼေႃး သေႃးတႃႇပၼ်ႇ ရႁၼ်းလီ လပတိယ ဢီႈ ၼမ်ႇပၢတ်ႈၼိုင်ႈၼႆႉ ၼႆႉၶွင် သုၽၢတ်ႈဢိူၺ်း သုၽၢတ်ႈဢိူၺ်း တႃႇတေတွပ်ႇၼႂ်းတၢင်းၶေႃႈတၢင်းပဵၼ်ၵဝ်ၽြႃးယဝ်ႉ။ ပေႃးလဵဝ်ၼႂ်းသႃႇသၼႃႇၵဝ်ၽြႃးၼႆႉ ၼႂ်းသႃႇသၼႃႇၵဝ်ၽြႃးၼႆႉ ၵေႃႈဝႃႈ ၼႆႉ ၵေႃႈဝႃႈ တႃႇလဵင်ႉ ပေႃးၼႆ ၵႅတ်ႇဝႆႉၼၼ်ႉ ပၼ်ၵႂႃႇတၢင်းၼႃႈၵေႃႈ လိၵ်ႈလၢႆးပၢႆပီၼၼ်ႉၼေႃႈ။ ဢိထေဝ ဢိထ ဢိဝ ငႃႇ ပယႃႇတႃႇၼႃႇ တေႃႇၺႃႇ ၼႆတႃႇလဵင်ႉ ၵူၺ်းယဝ်ႉ။ ၼႂ်းသႃႇသၼႃႇၵဝ်ၽြႃးၼႆႉ ၵူၺ်းယဝ်ႉဢႃႈ။ တမၼေႃး သေႃးတႃႇပၼ်ႇ ရႁၼ်းလီ သေႃးတႃႇပၼ်ႇ ရႁၼ်းၼေႃႈ လပတိယ ဢီႈ လႆႈယဝ်ႉ။ ဢိထေဝ ဢိထ ဢိဝ ၼႂ်းသႃႇသၼႃႇၵဝ်ၽြႃးၼႆႉၵူၺ်း။ တုတိယေႃး လူင်ၸိုင်သွင်ၵမ်းၼႆႉ တမၼေႃး သၵတႃႇၵၢမ်ႇ ရႁၼ်းၵမ်း လပတိ လႆႈယဝ်ႉ။ ဢိထေဝ ဢိထ ဢိဝ ၼႂ်းသႃႇသၼႃႇၵဝ်ၽြႃးၼႆႉၵူၺ်း။ တမၼေႃး ဢၼႃႇၵၢမ်ႇ ရႁၼ်းၵမ်း လပတိ လႆႈယူႇယဝ်ႉ။ ဢိထေဝ ဢိထ ဢိဝ ၼႂ်းသႃႇသၼႃႇၵဝ်ၽြႃးၼႆႉၵူၺ်း။ တမၼေႃး ဢရႁၼ်ႇတႃႇ ရႁၢၼ်း ရႁၢၼ်းတႃႇ ရႁၢၼ်းၶဝ် ဝၼ်းၼၼ်ႉ ၸမ်ႉ လၽတိ လႆႈယူႇယဝ်ႉ။ ဢိမေ လူၺ်ႈၼႂ်းသႃႇသၼႃႇၵဝ်ၽြႃး ပိၺ်ႇၺႃႇ ပရပဝႃႇတ ငႃႇ လူၺ်ႈသႃႇသၼႃႇၵဝ်ၽြႃးၼႆႉ ဢိမေ ဢၵျၢင်ႉတၢင်ႇတူၼ် တၢင်ႇတူၼ် မီးယူႇလႄႈ ဢၼ်ဢဝ်သွၼ်ဢဝ်လႄႈလႆႈ ဝူၼ်ႉဢဝ်ၶႆႈၸႂ်လႄႈလႆႈ ႁဵတ်းဢၵျၢင်ႉတၢင်ႇတူၼ်သေလႄႈလႆႈ ဢၼ်ဝႃႈၼၼ်ႉ ပိၺ်ႇၺႃႇ မသိလုင်းလုင်း တုင်းသိၵျႃးၵုင်ႇ မီးတုင်းမီးလုင်းလုင်းဢႃႈ ဝူၼ်ႉဢဝ်ၵေႃႈဢမ်ႇလႆႈ ဝူၼ်ႉဢဝ်ၵေႃႈဢမ်ႇလႆႈ ဢၢၼ်ႇလိၵ်ႈဢဝ်ၵေႃႈဢမ်ႇလႆႈ သွၼ်လိၵ်ႈဢဝ်ၵေႃႈဢမ်ႇလႆႈ ၶႆႈၸႂ်ၸွမ်းဢဝ်ၵေႃႈဢမ်ႇလႆႈ သုတ်းၸွမ်းဢဝ်ၵေႃႈဢမ်ႇလႆႈ ၼိပ်ႉပၢၼ်ႇၼၼ်ႉၼႃႇ မၼ်းပဵၼ်တႄႉ 11 ဢသၢၵ်ႈသေ ၽွင်းပိတ်ႉၸုပၢၼ်ႇၼၼ်ႉ ၸိူင်ႉႁဝ်းၶႆႈၼႄမႃး မၼ်းၵေႃႈ တမုၵ်ႉသီႇတဝိရတိ ၵွႆၵၼ်ၼၼ်ႉ ၽတ်းၼႄလႆႈၵၼ်ၼၼ်ႉၼႆႉ ၼိပ်ႉပၢၼ်ႇမၼ်း ထၢင်ႇဝႃႈပဵၼ်ႁၢင်ႈပဵၼ်ႁေႃပိၵ်ႉမၼ်း တီႈၼၼ်ႈၼႆႉ တၢႆၸၢတ်ႈၵူၼ်းၼႆႉ ၸွင်ႇတေလႆႈၵေႃႈဢမ်ႇၸႂ်ႈ၊ ပဵၼ်ၽီၸွင်ႇတေပဵၼ်သၢင်၊ ပဵၼ်သၢင်ၸွင်ႇတေလႆႈၼိပ်ႉပၢၼ်ႇၵေႃႈဢမ်ႇၸႂ်ႈ၊ လႆႈမူတ်းၽဝၵူၼ်းၼႆႉ ၼႂ်းသႃႇသၼႃႇၽြႃးၼႆႉ မၼ်းလႆႈၵမ်းလဵဝ် ၼႆႉ တြႃးထိုင်ၼၼ်ႉမၼ်းၼႆႉ လႆႈတြႃးၵၼ်ၼၼ်ႉယဝ်ႉ၊ ၼိပ်ႉပၢၼ်ႇၼၼ်ႉ မၼ်းလႆႈၵႂႃႇၵၼ်ၼၼ်ႉယဝ်ႉ။ ဝႃႇၼ တေႃးတၼႃႇယ ၼိၵ်ႉၶၼ်ႇတၼ်ႇတိပိ ၼိပ်ႉပၢၼ်ႇၼႃႇ မၼ်းပေႃးတၼ်ႇၼႃႇပႄႇၵၼ်ၼၼ်ႉ မၼ်းၼႆႉၵေႃႈ ၼိပ်ႉပၢၼ်ႇၼႆႉ မၼ်းထိုင်မႃးၵႃႈတီႈၼိုင်ႈၵမ်းလဵဝ်ဢႃႈ၊ ထိုင်မႃးတီႈတူဝ်။ ဢၼ်ႁဝ်းၵျၢင်ႉႁဵတ်းၸိူင်ႉၸႂ်လၢတ်ႈပၼ်မႃး ႁေႃးပၼ်မႃး ယၢမ်းတေႃႈလဵဝ် ပေႃးၼႆၸိုင် ဢၼ်ၼၼ်ႉယဝ်ႉ ပရိၼိပ်ႉပုတပုၵ်ႉၵူဝ်ႇပေႃႇ။ ပေႃးပရိၼိပ်ႉပုတပုၵ်ႉၵူဝ်ႇပေႃႇ ပေႃးၼႆ ၼိပ်ႉပၢၼ်ႇၵေႃႈ ပေႃႇမႃးၵႃႈၼၼ်ႉယဝ်ႉ။ ၽုတ်းဢွၵ်ႇမႃးၵႃႈၼၼ်ႉ တင်းမၼ်းၼေႃႈ။ ပေႃးမႃးလႆႈၵႂႃႇၵႃႈၼၼ်ႉၼႆ မၼ်းၵေႃႈ ပူၼ်ႉဢဝ်ၼႂ်းၼႆႉ လေႃးၵ လေႃးၵ မၼ်းတူဝ်ၸႂ် မိူဝ်ႈၵႆႈၼၼ်ႉၼႆႉ ၼေႃႈ။ ၶၼ်ႇထႃႇႁႃႈပႃး ၶၼ်ႇထႃႇတၢင်းဝႆႉ ၶိုၼ်းၼႃႈ မိူဝ်ႈၵႆႈၼၼ်ႉၼႆႉ ႁဵၼ်မႃးၼေႃႈ။ လေႃးၵၼၼ်ႉ သင်ႇၶႃႇရလေႃးၵ။ တြႃးဢၵျၢတ်ႈဢမၢၼ်ႇ မဵဝ်းၸိူင်ႉၼင်ႇၼႆၼႆႉ ပေႃးၼႆၸိုင် ၼွၵ်ႈသေ သႃႇသၼႃႇၽြႃးပဵၼ်ၸဝ်ႈ ၼႆႉၼႆႉ ႁႂ်ႈမၼ်းႁူႉဢၼ်ၸႅတ်ႈဢၼ်မၢၼ်ႇၼႆႉၵေႃႈမီး။ ၼွၵ်ႈသေ သႃႇသၼႃႇၽြႃးပဵၼ်ၸဝ်ႈ ဢၼ်လႆႈမၵ်ႉၽူဝ်ႇၼိပ်ႉပၢၼ်ႇ သၢမ်ၽႃႇ ပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉၵေႃႈမီး။ မီးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်း ဢမၢၼ်ႇ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ မီးယူႇဢၵျူဝ်းၼႆႉ ပေႃးၼႆၸိုင် ၸိုဝ်ႈၵႃႈဝႃႈ မႃးပုၵ်ႉၵူဝ်ႇၸိူဝ်းၼႆႉ တေလႆႈယူႇမူတ်းမူတ်း ဢၼ်ဝၢင်းၽြႃးၼႆႉ ပိၺ်ႇၺႃႇတေႃႇမူႇ ႁေႃးပၼ် သုၽၢတ်ႈပရပိုၵ်ႈၼၼ်ႉ ပိၺ်ႇၺႃႇမၼ်း ႁိုဝ်လႃႇ ပုင်ႇတႃႇမၼ်း ပေႃးၼႆၸိုင် ဢုပမႃႇ တီႈတႅၵ်ႈမၼ်း မိူၼ်မႆႉဢေႃႈဝႃႈ။ မႆႉဢေႃႈၼႆႉ ဢွၵ်ႇၼႂ်းၶၢႆးမၼ်းၼႆႉ ယႃႇသေ 12 လိူၼ်ၼႆႉ ၶႂ်ႈၼေႃႇၶိင်ႇလႂ်ၵေႃႈၼေႃႇ၊ ပေႃးၶၢဝ်းၶႂ်ႈၼေႃႇမႃးၼေႃႇ ၼေႃႇဢွၵ်ႇၵူႈတီႈၵူႈ မႆႉဢေႃႈၼၼ်ႉ မၼ်းၼိုင်ႈၸႂ် ပေႃးၶိင်ႇႁိုဝ်ၶိင်ႇၽူၼ်ၼႆႉ ၸွင်ႇၼႆႉၼေႃႇ တူၼ်ႈမႆႉပုၵ်ႇမႆႉသၢင်း တူၼ်ႈမႆႉမွင် တူၼ်ႈၼၼ်ႉၸိုင် ၶိင်ႇၶႂ်ႈၼေႃႇမၼ်းၼေႃႇ တီႈၵူႈ မႆႉဢေႃႈၼၼ်ႉ။ ဢၼ်ၵႂႃႇလႆႈမၵ်ႉၽူဝ်ႇၼိပ်ႉပၢၼ်ႇ သၢမ်ၽႃႇ ၼႆၵေႃႈ ပဵၼ်လႆႈၵႃႈလႂ်ၼိုင်ႈၵေႃႈ ဢမ်ႇႁူႉ။ ယၢမ်းၸိုင် ႁဵတ်းလႆႈပုၵ်ႉၵူဝ်ႇၼၼ်ႉ ပေႃးၼႆၸိုင် တေဝႃႈ ၽူႈတီႈသၵ်ႉသႃႇ တေႃႇၵုင်ႇၵၼ်ၼႆႉ ၼင်ႇၽႂ်မၼ်း ၵူႈၸဝ်ႈၵူႈပႃး တြႃးၼႃႇပရိသၢတ်ႈ ယိင်းၸၢႆးၶဝ် တင်းမူတ်းတင်းသဵင်ႈ ယေႃးၵႃႇဝသရပုၵ်ႉၵူဝ်ႇၶဝ် တင်းမူတ်းတင်းသဵင်ႈၼႆႉ တေဝႃႈ ၵႃႈတီႈသၵ်ႉသႃႇ တေႃႇၵုင်ႇၵၼ်ၼၼ်ႉၼႆႉ မၼ်းလႆႈမႃးၵႃႈၼၼ်ႉၼႆႉ ဝႃႈႁိုဝ်လႃႇ ၸႃႇၶႃႇတေႃႇ ၽၵဝတႃႇထၼေႃး ၽၵဝတႃႇထၼေႃး မိူၼ်ၶမ်းၽြႃးၸဝ်ႈႁဝ်းသမ်ႉ ၸႃႇၶႃႇတေႃႇ တြႃးဢၼ်ဝႃႈမႃးၸိူဝ်းၼၼ်ႉ မၼ်းၵေႃႈႁေႃးဝႃႈ သမ်ႉလီငၢမ်းငၢမ်းယဝ်ႉယဝ်ႉဝႃႈ။ တၼ်ႇတိထိၵေႃႈ ၽၵဝတေႃး ၽြႃးၼေႃး တၼ်ႇတိထိၵေႃႈၼႆႉ တြႃးၼႆႉ ၽႂ်ၸၢင်ႈလႆႈမႃး သိုဝ်ႈၼႃႈတၼ်းတႃ ၼိပ်ႉပၢၼ်ႇလႆႈမႃး သိုဝ်ႈၼႃႈတၼ်းတႃ ထူပ်းမႃး သိုဝ်ႈၼႃႈတၼ်းတႃ ၵမ်းလဵဝ်။ ဢၵႃႇလိၵေႃးဝႃႈ တၢႆယဝ်ႉ ၸၢတ်ႈၼႃႈ ၸင်ႇတေလႆႈဢမ်ႇၸႂ်ႈ လႆႈၼႂ်းပိတ်ႉၸုပၢၼ်ႇ ၽဝၸၢတ်ႈဢၼ်မၼ်းထိုၵ်ႇထိုင်လႄႈ ပုၵ်ႉၵူဝ်ႇၵူၼ်းၼၼ်ႉၼႃႇ လႆႈၽဝပၢၼ်ၵူၼ်းၼၼ်ႉ ၵမ်းလဵဝ်ဢႃႈ။ ပၢၼ်ၽီၶဝ်ၸိူဝ်းၼၼ်ႉၵေႃႈလႆႈ ပၢၼ်သၢင်ၶဝ်ၵေႃႈလႆႈ၊ ၸိူဝ်းပဵၼ်ၽီၵေႃႈလႆႈပၢၼ်ၽီဢႃႈ၊ ၸိူဝ်းပဵၼ်သၢင်ၵေႃႈလႆႈပၢၼ်သၢင်ဢႃႈ၊ ၸိူဝ်းပၢၼ်ၵူၼ်းၼႆႉလႆႈပၢၼ် လႆႈမႃးပၢၼ်ၵူၼ်းၼႆဢႃႈ။ ၸိူဝ်းၼႆႉ ပေႃးပဵၼ်ၶိုၼ်းၵႂႃႇတွင်းဝႆႉ ၵႃႈတီႈမၼ်းၵေႃႈ ႁေႃးမႃးမိူဝ်ႈၵႆႈၼၼ်ႉၼေႃႈ၊ လႆႈတီႈပုၵ်ႉၵူဝ်ႇ ၵႃႈပဵၼ်ရႁၼ်းတႃႇၶဝ်ၸဝ်ႈ ပဵၼ်တီႈပုၵ်ႉၵူဝ်ႇလၢၼ်ႉလၢၼ်ႉဢၼ်မၼ်း ၸိူဝ်းၼၼ်ႉ မၼ်းလႆႈတီႈပုၵ်ႉၵူဝ်ႇလႄႈ ၸိူဝ်းၵႃႈဝႃႈမႃးလႄႈ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၶဝ်ၸဝ်ႈ ပဵၼ်တီႈပုၵ်ႉၵူဝ်ႇလၢၼ်ႉလၢၼ်ႉ၊ ပေႃးဢမ်ႇၸႂ်ႈတီႈပုၵ်ႉၵူဝ်ႇ ဢမ်ႇလႆႈ ဢၼ်ဝႃႈၼၼ်ႉၵေႃႈ ၼႂ်းၵျၢမ်းၵၢၼ်ႇၼႆႉ ဝႆႉထၢင်ႇၸႃး ထၢင်ႇၵေႃႈႁေႃးဝႆႉ ၼႂ်းဝိသုတ်ႉထိမၵ်ႉၵေႃႈ ၼၼ်ႉၵေႃႈႁေႃးဝႆႉ ဢထၵထႃႇၸႃႇၶဝ်ၸဝ်ႈၵေႃႈ ၽုၺ်ႇဝႆႉ ၸိူဝ်းၼၼ်ႉၶႅမ်ႉၼႃႇ။ တီႈႁိုဝ်လႄႈ မၼ်းပဵၼ်လႆႈလႃႇ တီႈႁိုဝ်ၵေႃႈ မၼ်းပဵၼ်ၺၢၼ်ႇၸွမ်းၼင်ႇၵဝ်ႇၼႆႉ ပဵၼ်ထမ်းမၼ်းၼေႃႈ။ တီႈႁဵတ်းဢၼ်ၼၼ်ႉ ႁဝ်းလူဝ်ႇဝႃႈ ၵႂၢမ်းတႆးဝႃႈ ႁႅၵ်ႈၼႆႉၼႃႇ တီႈႁႅၵ်ႈတႄႉ လီဝႃႈၼႆလႃႈ။ တီႈႁႅၵ်ႈ ႁႅၵ်ႈငဝ်ႈမၼ်းၼႆႉ မိူဝ်ႈမၼ်းဝႃႈ ယၢင်ႈၵႂႃႇၼၼ်ႉၵၼ်ၼႃႇ ယၢင်ႈယဝ်ႉၼႃႇ ယၢင်ႈၵႂႃႇ ရူႇပၶၼ်ႇထႃႇၼႆႉ ယၢင်ႈယဝ်ႉ ဢၼ်ယၢင်ႈၵႂႃႇ ဢၼ်ႁူႉၸွမ်းပဵၼ်ၼၢမ်ႇၼႆႉ ယၢင်ႈယဝ်ႉ ဢၼ်မၢတ်ႈၸွမ်းပဵၼ်ၺၢၼ်ႇၼႆႉ ၶဝ်သၢမ်ဢၼ်ၼၼ်ႉၼႃႇ သၢမ်ၼႆႉ ၽိတ်းမၼ်းမီးသၢမ်ဢၼ်ၼႆႉဢႃႈ။ တီႈႁႅၵ်ႈ တီႈႁဵတ်း တီႈပုၵ်ႉၵူဝ်ႇၼႆႉၼႆႉ ပေႃးၼႆၸိုင် ၸွင်ႇတေပဵၼ်မႃး သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၶဝ်ၸဝ်ႈ ၸွင်ႇတေလႆႈမၵ်ႉၽူဝ်ႇၼိပ်ႉပၢၼ်ႇ သၢမ်ၽႃႇၵႂႃႇဝႃႈ။ ပေႃးဝႃႈ ဢမ်ႇၸၢင်ႈဢၼ်ၼႆႉ ၸူးဢဝ်ယူဝ်းယူဝ်း တမႃႇတၼဝိရတိၼၼ်ႉ မၼ်းၵေႃႈ တီႈႁဵတ်းသၢမ်ဢၼ်ၼၼ်ႉ ဢမ်ႇပၼ်ပဵၼ်လႆႈ ဢၵျူဝ်းမၼ်း ဢမ်ႇပၼ်ပဵၼ်လႆႈ မိူဝ်ႈၵႆႈၼၼ်ႉယဝ်ႉ။ ၸင်ႇဝႃႈၼၼ်ဢေႃႈ လူၵၼ်ၼႆႉ တွၼ်ႈယၢင်ႈၵျၢင်ႉၵမ် ႁွင်ႉၽႂ်မၼ်း ၵူႈၸဝ်ႈၵူႈပႃး။ ယူႇၶဝ် သရပုၵ်ႉၵူဝ်ႇ ယိင်းၸၢႆးၶဝ် ၸိူဝ်းယၢင်ႈၵျၢင်ႉၵမ်မႃးၼႆႉ ယၢင်ႈၵျၢင်ႉၵမ် ႁွင်ႉၽႂ်မၼ်း ၵူႈၸဝ်ႈ ၵူႈၶုၼ်ၵူႈၼၢင်းယဝ်ႉ။ ပေႃးတေႁဵတ်းၵၢၼ်လီၵေႃႈ ၵုသူဝ်ႇၼႆႉၸိုင် ႁႂ်ႈမၼ်းပဵၼ်တီႈပုၵ်ႉၵူဝ်ႇၼၼ်ႉၼၼ်ႉ တေလႆႈမီးၺၢၼ်ႇတွင်းဢႃႈ။ ၸွင်ႇႁဝ်းတေလႆႈႁဵတ်းၼႄပဵၼ်ၶႅမ်ႉၶႅမ်ႉၵေႃႈ ဢမ်ႇၸႂ်ႈ။ ႁဝ်းတေဝႆႈၽြႃးပဵၼ်ၸဝ်ႈ ပေႃးၼႆၵွၼ်ႇ ႁဝ်းတေဝႆႈၽြႃးပဵၼ်ၸဝ်ႈၼႆၵွၼ်ႇ ႁဝ်းမႃးၼင်ႈႁဵတ်းၵၼ်ၼႆႉ မႃးတွင်းၼႆႉ ႁဵတ်းႁၢင်ႈၽႂ် ႁဝ်းၼႂ်းၸႄႈၵၢင်ႁဝ်းၵေႃႈ ႁဵတ်းႁၢင်ႈထိူင်းထိူင်း ၸိူင်ႉႁဝ်းၵျၢင်ႉယေႃးၵီႇၸိူဝ်းၼႆႉၼႆၵေႃႈ ပႆႇၸႂ်ႈတီႈမၼ်းၼႃႇ ၵႃႇလတိတပုၵ်ႉၵလမၼ်းၼႃႇ ၵႃႇလတိသၼႃႇ ဢဝ်ၵႃႇလမၼ်း ဢဝ်တိသယၢမ်းၶိင်ႇဝႃႈ ႁဝ်းၵေႃႈတူၵ်းၼႂ်းၸႄႈပရိၵ်ႈသႃႇတူင်ႇ မၢင်မဵဝ်းၼႆႉၼႆၵေႃႈ ႁဝ်းၶႂ်ႈၼင်ႈ ႁဝ်းႁူႉသတိတႄႉၼၼ်ႉလႄႈ ယွၼ်းယဝ်ႉၼင်ႈယဝ်ႉ တူၺ်းၸႂ်ၵမ်းလဵဝ်ၼႆႉ ၶႂ်ႈယုၵ်ႉယဝ်ႉၼႆႉ ဢၵျွင်းၵျၢင်ႉ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ လီဢၢႆၽႂ် ၵၢၼ်လီလူင် ၵၢၼ်လီၼႆႉ ဢမ်ႇလူဝ်ႇဢၢႆၽႂ် ၵၢၼ်လီၵေႃႈ လီဢၢႆပိူၼ်ႈၼႃႇ လီဢၢႆၽီ လီဢၢႆၵူၼ်းၼႃႇ ယုၵ်ႉယဝ်ႉ ငူပ်ႉၵၼ်ယဝ်ႉ ယုၵ်ႉၶိုၼ်ႈယဝ်ႉ ထီႉယဝ်ႉ ၶျႃႉလူင်းယဝ်ႉ ၵူမ်ႈယဝ်ႉ ထီႉယဝ်ႉ ယုၵ်ႉၶိုၼ်ႈယဝ်ႉ ထီႉယဝ်ႉၼႆႉ ၼႆႉၸွင်ႇပဵၼ်တီႈႁိတ်ႈ ၶႂ်ႈယုၵ်ႉယဝ်ႉ ၼႆႉ ယုၵ်ႉယဝ်ႉၼႆႉ ဢၼ်ယုၵ်ႉလူင်းၶိုၼ်ႈမႃး ရူႇပၶၼ်ႇထႃႇ ဝႃႈပဵၼ်ယုၵ်ႉတြႃးၼႆႉ ယုၵ်ႉ ဢၼ်ယုၵ်ႉၶိုၼ်ႈမႃး ဢၼ်ႁူႉၸွမ်းၼၼ်ႉ သမ်ႉပဵၼ်ၼၢမ်ႇတြႃးၼႆႉ ယုၵ်ႉယဝ်ႉ ဢဝ်ၼႃႇမသတိ ပၵ်းသႂ်ႇၼၼ်ႉ ပေႃးၼႆ သတိပထၢၼ်ႇၵမ်းလဵဝ်ၼၼ်ႉ ၼႆႉမၼ်းပဵၼ်ၺၢၼ်ႇတြႃးၼႆႉ ၶဝ်ထၢမ်ဢၼ်ၼႆႉဢႃႈ ႁဝ်းတေလွင်းမွၵ်ႇလႆႈ တေယုၵ်ႉၵေႃႈယိုၼ်ႈၵေႃႈ ၶဝ်တေဝၢင်းဢဝ် ႁဝ်းတေၸႂ်ႉတိုၼ်းၼႃႇ ၶႂ်ႈၶီႇဢဝ် ယုၵ်ႉၵေႃႈယိုၼ်ႈၵေႃႈ တီႈယိုၼ်ႈၵေႃႈ ဢဝ်တိုၼ်းၼၼ်ႉမႃး ယိုၼ်ႈၵေႃႈ လၢႆႈၶွၼ်ၼႃႇ ယိုၼ်ႈဢဝ် တေၶႂ်ႈၶီႇၵေႃႈ ၶႂ်ႈၼႃႇ ယိုၼ်ႈၵေႃႈ ဢဝ်ၶဝ်လႆႈဢဝ် ယိပ်းမႃးဢဝ် ၶဝ်တေငေႃးၸီႉဢွၵ်ႇဢဝ် မႃးဢဝ် ၸုၵ်းဢဝ် လႅမ်လႆႈဢဝ် ဢူပ်းၶိုၼ်းဢဝ် ယုၵ်ႉဢဝ် ငေႃးဢဝ် ၸႂ်ႁဝ်းဢဝ်ၼိဝ်ႉၵမ်းလဵဝ်ၼၼ်ႉ ထွင်ႇၼႃႈၼေႃႈ ၶႂ်ႈၶီႇဢဝ် ယုၵ်ႉၶိုၼ်းဢဝ် ငၢဝ်း ၶီႇဢဝ် ၽုပ်ႉဢဝ် ၶိုၼ်းငၢဝ်း ၸပ်းဢဝ် ၸပ်းဢဝ် ယုၵ်ႉၶိုၼ်းဢဝ် ႁူမ်ႈဢဝ် ၼႆႉဢဝ် ၸမ်ဢဝ် မၼ်ႈဢဝ် မၼ်ႈဢဝ် ၽႃႈဢဝ် ယိပ်းမႃးဢဝ် ယွၼ်ႉၽႂ်ၶီႇဢဝ် ၶႂ်ႈယိပ်းၸႂ်ဢဝ် ၽတ်ႉမေႃႇဢဝ် ၸွတ်ႇႁႂ်ႈၼႂ်းၵွၵ်း ၸွတ်ႇဢဝ် ယိပ်းၶိုၼ်းမႃးဝႆႉဢဝ် ဢၼ်ၼႆႉ သုတ်ႉၶိုၼ်းဢဝ် သုတ်ႉၶိုၼ်းဢဝ် ၽႅဝ်တီႈၼင်ႈဢဝ် ၶိုၼ်းၼင်ႈဢဝ် ယေႃးဢဝ် ၼင်ႈဢဝ် ယုၵ်ႉဢဝ် ယုၵ်ႉဢဝ် ထီႇဢဝ် ငူပ်ႉဢဝ် ထီႇဢဝ် သႃႇလူင်းဢဝ် ၵူမ်ႈဢဝ် ထီႇဢဝ် ငွၵ်ႈၶိုၼ်ႈဢဝ် ၽိူၵ်ႇဢဝ် ယုၵ်ႉၶိုၼ်ႈဢဝ် ထီႇဢဝ်ၼႆႉ ႁႂ်ႈႁဵတ်းၸိူင်ႉၼၼ်ၼႆႉ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႂ်းသၢမ်ၼႆႉ ၼႂ်းသမၢတ်ႈ လွတ်ႈဢွၵ်ႇသုၵ်းဢွၵ်ႇပၢၵ်ႇၼႆၵေႃႈ ဢၼ်ၸႂ်ႁူႉၸွမ်းတီႈရုပ်ႈတြႃး တီႈၼၢမ်ႇတြႃး တီႈၶၼ်ႇထႃႇ ၸင်ႇႁႃဝႆႉသိုဝ်ႈၼႃႈၼႆၸိုင် ၵေႃႈလႄႈ ဢၵျူဝ်းပၼ်တီႈပုၵ်ႉၵူဝ်ႇ လွၼ်ႉလွၼ်ႉၼေႃႈ တွၼ်ႈႁဵတ်းဢၼ်ၼႆႉ မၢတ်ႈတူၺ်းၼႆႉ ၶဝ်သၢမ်ဢၼ် ၸိူဝ်းမၼ်း မီးပေႃးၼႆ တီႈပုၵ်ႉၵူဝ်ႇ ပဵၼ်ၼႆ တေပဵၼ်တူၺ်းႁဵတ်း တူၺ်းႁဵတ်းၼႆႉ မၼ်းပႃးၺၢၼ်ႇဢၼ်ၼႆႉၼႆႉ ရုပ်ႈၼၢမ်ႇတူဝ်ၸႂ်မီးယူႇ ရုပ်ႈၼၢမ်ႇတူဝ်ၸႂ်မီးယူႇ ၵူၺ်းၼႃႇ ၺၢၼ်ႇမီး ၼႆႉ ရုပ်ႈၼႆႉ ၼၢမ်ႇၼႆႉ ၺၢၼ်ႇၼႆႉ ၶဝ်သၢမ်ဢၼ်ပဵၼ်တီႈႁဵတ်း တူၺ်းၼႆလႄႈ ႁႂ်ႈမၼ်းပဵၼ်မီးၺၢၼ်ႇၼၼ်ႉ ယိင်းၸၢႆးၶဝ် တင်းမူတ်းတင်းသဵင်ႈ ယၢင်ႇၸၢင်ႈၵမ်မၼ်းၽႂ်မၼ်းယဝ်ႉလႄႈ ၼႆႉ လူဝ်ႇဝႆႉၸႂ်သတိၵၼ်ၼႆႉ ႁဵတ်းသၢင်ႈႁၢင်ႈပွင်ဝႃႈ ၼႆႉၼႃႇ ပပ်ႉပိူင်ဢၼ်ၼႆႉၸိုင် မၼ်းမီးတူဝ်လဵဝ် မုၼ်ၸဝ်ႈႁေႃးတူဝ်လဵဝ်ၼႆႉ မီးတူဝ်လဵဝ်ၼႆႉ မၼ်းၸဝ်ႈ မၼ်းမီးမႃးတႄႇမိူဝ်ႈၵွၼ်ႇသေ မိူဝ်ႈၵွၼ်ႇ ႁဝ်းဢမ်ႇႁူႉ ဢၶႅတ်ႈမၼ်းထိုင် ဢၶၢၼ်းမၼ်းထိုင်လႄႈ ၸင်ႇဝႃႈ ၸိူဝ်ႉၸႃႉၵမ်ႇမထၢၼ်းၼႆႉၵေႃႈ ဢမ်ႇပဵၼ်ၽူႈယွတ်ႈ သြႃႇသမႃး ၸဝ်ႈၵျေးၸူးၶဝ် တၢင်ႇၶီႈမွၼ်းၸွမ်ႁူဝ် တူဝ်တူဝ်ၶဝ်ၸဝ်ႈ လႄႈလၢၼ်ႇၸႅၼ်ႇတေႃႇမူႇၵႂႃႇပႅတ်ႈမူတ်းသေ ထိုင်မႃးလၵ်းၶဝ်တူဝ်လဵဝ်ၼႆႉ ၸင်ႇၽုတ်းပေႃႇပဵၼ်မႃး ဢၶႅတ်ႈမၼ်းထိုင်မႃး ပေႃးဢၶႅတ်ႈမၼ်းထိုင်မႃးၼႆ တူၺ်းလႃႇၼေႃႈ ဢၶၢၼ်းၵေႃႈ ၼႂ်းလေႃးၵႃႉၼႆႉၵေႃႈ ဢၶၢၼ်းထိုင်မႃး လိူၼ်တဵမ်ၼိုင်ႈ မိူဝ်ႈတွင်ႇယွင်ႈ ၸွၼ်ႉႁၼ်ႁိုဝ်တၵႃႇ ၶဝ်ဝႃႈ လိူၼ် 12 မွၵ်ႇၵၢႆ လိူၼ်တဵမ်ၸိူဝ်းၼႆႉၼႃႇ ယႃႇသေထိုင်မႃး လိူၼ်တဵမ်ႁင်းမၼ်းၵေႃႈၼၼ်ႉ တူဝ်လဵဝ်ၼႆႉၵေႃႈ ယၢမ်းၸဝ်ႈမၼ်း ၵေႃႈလႄႈ ပေႃႇယဝ်ႉၼႃႇ ဢၶႅတ်ႈထိုင်မႃး ႁဝ်းၸင်ႇပွင်ႇၸႂ်ႁဝ်း ႁဝ်းပွင်ႇၸႂ်မႃးၼႆႉၵေႃႈ ၶၢဝ်းပီ ယွမ်းမူႇပီၼႆႉ ႁဝ်းမီးၸဝ်ႈႁူႉမႃးၼႆႉၼႃႇ မၼ်းႁိုင်ၼႃႇ တၢၼ်ႇလမ်ၸႂ် ၼႆႉ ၶဝ်ႈမႃးၽုၺ်ႇတူၺ်း ၼႂ်းၵျၢမ်းၵၢၼ်တြႃး ဢၼ်ႁေႃးပၼ်တၵႃႇၶဝ်ၶမ်ႈၼႆႉၼႆႉ ပေႃးၼႆၸိုင် ႁေႃးပၼ်ၸဝ်ႈၶဝ်ၶမ်ႈၼႆႉ တြႃးဢမႃႉၶၢမ်ႇ ပေႃးပႆႇယုမ်ႇ ပေႃးပႆႇပေႃးၼႆ ၶႂ်ႈမႃးထၢမ်တူၺ်းလီလီၼႆၵေႃႈ ပုၵ်ႉၵူဝ်ႇသီႇၸဝ်ႈသီႇပၢင် သီႇပၢင် ပေႃးၶႂ်ႈမႃးၶူပ်းတူၺ်းၼႆ မႃးၶူပ်းတူၺ်းသေၵမ်းၼႃႇ ၼႆႉ ဢမႃႉၶၢမ်ႇဝႆႉယဝ်ႉ။ တြႃးၼႆႉ တြႃးဢမႃႉၶၢမ်ႇဢမၢၼ်ႇ မၼ်းၵေႃႈ ၸိူင်ႉ တေဢဝ်တြႃးလႄႈ ႁေႃးပၼ်ၸိူင်ႉၼၼ် တေဢဝ်ထိုင်ၼႆႁဵတ်းဝႃႈ သွင်ၸဝ်ႈဢၼ်ၸဝ်ႈၽြႃးဝႃႈၸိူင်ႉၼႆ သွင်ၸဝ်ႈဢၼ်ၸဝ်ႈၽြႃးဝႃႈၸိူင်ႉၼႆ တေၼႄပၼ်ၼႂ်းၵျၢမ်းၵၼ် တေဢဝ်သွင်သၢမ်ၵျၢမ်းၼႄဝႆႉ ၸွမ်းဢထၵထႃႇၶဝ်ၽုၺ်ႇဝႆႉၵူၺ်း။ ၼႆႉ ဢၼ်ပိတၵသၢမ်ၵွင်ႁဝ်းၼႆႉ ဝႃႈၼႆၼႆႉ၊ ၼႆႉ ဝိသုတ်ႉထိမၵ်ႉ ဝႃႈၼႆၼႆႉ၊ ၼႆႉ ပတိသမ်ႇၽိတႃႇမၵ်ႉ ဝႃႈၼႆၼႆႉ၊ ၼႆႉ မႁႃႇသတိပထၢၼ်ႇ ဝႃႈၼႆၼႆႉ၊ ဝႃႈၼႆ သွင်ၸဝ်ႈတင်းႁဝ်းၶႃႈ ၸၢင်ႈၸိူင်ႉၼႆၼႆႉ တေၼႄၸိူင်ႉၼၼ်ၵေႃႈ ဢမ်ႇလူဝ်ႇလၢတ်ႈၼမ်။ ၵူၺ်းၵႃႈ ၼႆႉၼႃႇ ပၵ်းပိူင်ၼႆႉ ဝူၼ်ႉသွတ်ႇၶႆႈၸႂ်ႁႃ လမ်းၸွမ်းသဵၼ်ႈတၢင်းသၢႆတၢင်းယူႇၼႆႉ 1318 ၶူႈၼၼ်ႉမႃး တေႃႇထိုင်ယၢမ်းတေႃႈလဵဝ်ၼႆႉၸိုင် ႁၼ်မႅၼ်ႈလီငၢမ်းယဝ်ႉယဝ်ႉ ဝႃႈတြႃးဢမႃႉၶၢမ်ႇၼႆႉ ၼႆႉ လွင်ႈလႆႈၵျၢင်ႉၵမ်ၼႆႉ တင်းမူတ်းတင်းသဵင်ႈၼႆႉ ပေႃးၼႆ မၼ်းပဵၼ်မဵဝ်းတီႈပုၵ်ႉၵူဝ်ႇ မဵဝ်းတီႈပုၵ်ႉၵူဝ်ႇၼႆႉ တင်ႈပၼ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢၼ်ပၼ်လႆႈၼႆႉ ၽႃႇၼႃႇၽႃႇၼႆႉ ပၼ်လႆႈဢမၢၼ်ႇ မၼ်းပၼ်လႆႈယူႇ ယဝ်ႉ ဢၼ်ၸိူဝ်းၸိူဝ်းဢၼ်တၢင်းၺၢၼ်ႇ ဢမႃႇသတိၼၼ်ႉ လႆႈတူၺ်းႁိတ်ႈ တူၺ်းႁိတ်ႈၼႆႉ ပေႃးၼႆၸိုင် ၵျၢင်ႉႁႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ လၵ်းထပ်းၽြႃးပဵၼ်ၸဝ်ႈၵေႃႈဢမ်ႇလႆႈ ၼႂ်းသႃႇသၼႃႇၸဝ်ႈၵေႃးတမၼႆႉၵေႃႈဢမ်ႇလႆႈ။ ပေႃးၼႃႇ ပေႃးၵျၢင်ႉဝိပသ်သၼႃႇၵမ်ႇမထၢၼ်း ၸႃႉတေမႃး တေလႆႈမႃးတီႈႁိတ်ႈပုၵ်ႉၵူဝ်ႇယဝ်ႉဢႃႈ။ ဢၼ်ဢႃႇႁိတ်ႈၶဝ်ၼၼ်ႉတႄႉ ႁဵတ်းႁိုဝ်ၵေႃႈ ၶဝ်ဢမ်ႇလႆႈလႃးလႃးၶဝ် ဢႃႇႁိတ်ႈပုၵ်ႉၵူဝ်ႇၼႃႇ ၸိူဝ်ႉၶိူဝ်းၼႆႉ ႁူၼူၵ်ႉတႃမွတ်ႇ မႃးၼႂ်းတွင်ႉ ဢႃႇ မႃးၼႂ်းတွင်ႉ ၼပ်ႉမိုဝ်းၸႅင်ႈႁေ ပဵၼ်လၵ်ႉၶၼႃႇ ၸူဝ်ႈလူင် ဢူဝ်ႈလူင်းမႃးၼႂ်းတွင်ႉ ၼႆႉၼၼ်ႉ မၼ်းလႆႈၸိုင် ႁဵတ်းၵႃႈႁိုဝ်ၵေႃႈဢမ်ႇလႆႈဝႃႈ ႁဵတ်းၵႃႈႁိုဝ်ၵေႃႈဢမ်ႇလႆႈ ၶဝ်ၼၼ်ႉပဵၼ်ဢႃႇႁိတ်ႈ ဢႃႇႁိတ်ႈ သတ်ႉတရိတ်ႉသၢၼ်ႇၼႆႉ ပဵၼ်တုၵ်ႉၵတိဢႃႇႁိတ်ႈၵႂႃႇၼၼ်ႉ ဢၼ်ပဵၼ်ဢႃႇႁိတ်ႈၼၼ်ႉ ပေႃးၼႆၸိုင် သုၵတိဢႃႇႁိတ်ႈၵႂႃႇၼၼ်ႉၼႃႇ။ ဢၼ်ပဵၼ် ႁူၼူၵ်ႉတႃမွတ်ႇမႃးၼႂ်းတွင်ႉ သုၵတိဢႃႇႁိတ်ႈၵႂႃႇမဵဝ်းၼၼ်ႉ ၸိူင်ႉၼႆလႄႈ ႁဝ်းပဵၼ်ၵူၼ်းမႃးယဝ်ႉ လီလီငၢမ်းငၢမ်းၼႆႉ ဢၵျွင်းပုၵ်ႉၵူဝ်ႇၼႆႉ ပဵၼ်တီႈၶိုဝ်း ဢၵျွင်းၵေႃႈလႆႈပဵၼ်ၸိူဝ်းႁိၵ်ႈႁိုဝ်ၼႆ ဢမ်ႇလူဝ်ႇယူႇၼႃႇ။ ၵျၢင်ႉၸိူဝ်းဝိပသ်သၼႃႇၵမ်ႇမထၢၼ်းတြႃးၼႆႉ ၵမ်းၼႆႉ ၵႃႈတီႈၶေႃႈၵႂၢမ်းဢၼ်လီမႃး တွင်းတၵႃႇၶဝ် လႄႈ ၸဝ်ႈသင်ႇၶႃႇၶဝ် ၼႆႉ ဝႃႈၼႆၸိုင် ၶႃႈတေလၢတ်ႈၼႄၼႆႉ ပေႃးႁဵတ်းၽၢႆႇသမထ ပေႃးၼႆ ပေႃးႁဵတ်းၽၢႆႇသမထလႄႈ မၼ်းလႆႈဢပ်ႉပၼႃႇၸၢၼ်ႇၼိုင်ႈ ပေႃးၼႆ ပုၵ်ႉၵူဝ်ႇၵေႃႉၼႆႉ ပဵၼ်တီႈႁိၵ်ႈၵႂႃႇ ၼႂ်းၵျၢမ်းၵၢၼ်ၵႅပ်ႈတႃႉပႆ ပေႃးၵျၢင်ႉဝိပသ်သၼႃႇလႄႈ ထိုင်မႃး ဢုတယပယၺၢၼ်ႇၼိုင်ႈ ပဵၼ်တီႈႁိၵ်ႈပုၵ်ႉၵူဝ်ႇယူႇဢႃႈ။ တေလႆႈတူၺ်းသွင်ပီၼႆႉၵေႃႈ ဝိပသ်သၼႃႇလႄႈ သမထသွင်ပိူင်ၼႆႉ ၵူၺ်းၼႃႇ မၼ်းထိုင်ဢၼႃႇ မၼ်းထိုင်ဢပ်ႉပၼႃႇၸၢၼ်ႇၼၼ်ႉဝႃႈ ပေႃးပႆႇႁူႉၵေႃႈ မၼ်းတိုၼ်းႁူႉလုမ်းလုမ်းၼၼ်ႉလႄႈ ၸင်ႇဝႃႈၵေႃႈ ၶဝ်လႆႈႁူႉဢၼ်ထိုင်ၼႆႉ မၼ်းထိုင်ဢုတယပယၺၢၼ်ႇၼၼ်ႉ ပဵၼ်ႁိုဝ်လႆႈၼႆ တြႃးပျႃႉသႂ်ႇၸဝ်ႈၸိူဝ်းၼႆႉ ပေႃးပႆႇမေႃၺၢၼ်ႇၸဵမ်ၸိူဝ်းၼႆႉ ၸွင်ႇႁဵတ်းတြႃးပျႃႉသႂ်ႇၵေႃႈ မၼ်းပဵၼ်လႆႈ။ တြႃးပျႃႉသႂ်ႇၶဝ်ၸဝ်ႈၸိူဝ်းၼႆႉ ႁူႉၸၵ်းၵူႈပႃး ႁူႉၸၵ်းၵူႈပႃး ပဵၼ်ၼႆလႄႈ ပဵၼ်ပဵၼ် ဢမ်ႇပဵၼ်ပဵၼ် တေလႆႈဢထိၵႃႇမၼ်း တူၺ်းႁဵတ်းပဵၼ်ပဵၼ် တူၺ်းႁဵတ်းပဵၼ်ပဵၼ် ႁဝ်းပဵၼ်ၵူၼ်းလုၵ်ႈလီ လုၵ်ႈပေႃႈလီမႄႈလီလႄႈ လႄႈမႃးၺႃးသႃႇသၼႃႇ လူင်ၽြႃးပဵၼ်ၸဝ်ႈၼႆႉ လီလီငၢမ်းငၢမ်းၼႆႉ လူဝ်ႇၵျၢင်ႉဝႃႈ ၶဝ်မႃးပဵၼ်တူၺ်းႁဵတ်းၵွၼ်ႇ ႁႂ်ႈပဵၼ်တူၺ်းႁဵတ်းမႃး ပေႃးပဵၼ်တူၺ်းႁဵတ်းမႃးၵွၼ်ႇ ႁႂ်ႈပႃႇရမီႇယဝ်ႉ တေယႂ်ႇၼမ်မႃး ပေႃးပႃႇရမီႇႁဝ်းယႂ်ႇၼမ်မႃးယဝ်ႉ ပေႃးၼႆ ႁဝ်းမၼ်း ၸဵဝ်းလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ၼႆႉ ၼႂ်းၽႃႇၼႃႇၽြႃးၸဝ်ႈၼၼ်ႉ လူဝ်ႇၶတ်းၸႂ်ၸိုဝ်ႈၸႃႉပၢင်ၽႂ်မၼ်း ၸိူဝ်းမၵ်ႉၸိူဝ်းၽူဝ်ႇ ႁဝ်းတူၵ်းမႃးယႂ်ႇၼၼ်ႉၼႃႇ ၽႂ်မၼ်းၼႆႉ ပႆၶၢမ်ႇၶျေႃႉၵၼ် ပႆၶၢမ်ႇၶျေႃႉၵၼ် ၼႆႉ ပၼ်ဢေႃးဝႃႇတ သင်ႇသွၼ်သုင်းမႃႉ ႁေႃးပၼ်တြႃးၵၼ် ၵႃႈၼၼ်ႉ တေသိုပ်ႇၵႂႃႇထႅင်ႈတိၵ်းတိၵ်း ဝႃႈၼႆၵေႃႈ ၸိူင်ႉလၢတ်ႈၼႄ ၼႂ်းၸႃႉတႄႇၼေႃႈဝႆႉ ပေႃးထၢမ်ၽႃႇၵေႃႈ ၵႂႃႇႁေႃးႁေႃးမႃး မၼ်းပဵၼ်ၵၢၼ်လီၼႆလႄႈ ၼၢဝ်ၵေႃႈ ႁၢင်ႈၶႂ်ႈပီႈၵႂႃႇယဝ်ႉၵေႃႈၼႃႇ သဵင်ၵေႃႈလီ ႁိူဝ်ႉၵေႃႈသမ်ႉႁိူဝ်ႉ မၼ်းၵိုင်ႇၵၼ်ၼႃႇ ႁဝ်းၵူၼ်းထဝ်ႈ ထဝ်ႈတႄႉထဝ်ႈဝႃႈ လိူင်ႈၸိူင်ႉႁဝ်းၼႆႉ တၵႃႇၶဝ်ဢေႃႈ ထဝ်ႈတႄႉထဝ်ႈဝႃႈ ၸဝ်ႈၶဝ်ဝႃႈ ႁဝ်းၶႃႈၼႆႉ ၵူၼ်းပၢၼ်ၵွၼ်ႇၼႆႉ ဢွၼ်တၢင်းယၢမ်းမိူင်းႁၢမ်းလူင် ငၢႆႈငၢႆႈၵေႃႈ ဢမ်ႇၸႂ်ႈၼႃႇ ဢွၼ်တၢင်းယၢမ်းမိူင်းႁၢမ်းလူင်ၼႆႉ ၶႃႈယၢမ်းမိူင်းႁၢမ်းၼႆႉ ငၢႆႈငၢႆႈၵူၺ်း ၵူၺ်းၵႃႈ တၢင်ႇၵၼ်ၼႆႉၵူၺ်း။ ၵိူတ်ႇၶႃႇပႃႇၸႃႇ ၼၼ်ႉတႄႉမႃး ပဵၼ်ၼၼ်ႉ ႁိုဝ်ႁူႉယဝ်ႉ။ ၶႃၼႆႉၵေႃႈ ဢမ်ႇႁူႉၼိူဝ်ႉႁူႉလိူတ်ႈ၊ လုၵ်ႉတူၺ်းၵေႃႈ ၸႃႉႁၢဝ်ႈႁၢဝ်ႈႁဵတ်းၼၼ်၊ ၼွၼ်းၵေႃႈ ႁႂ်ႈဢမ်ႇလပ်းလႆႈ မၢင်ၶိုၼ်း။ ၵူၺ်းဢႃႈ မိူဝ်ႈဝႃးမႃးၼႆႉတႄႉ သၢၵ်ႈသႃႇမႃးဢိတ်းဢွၼ်ႇ၊ မိူဝ်ႈၼႆႉၵေႃႈ သၢၵ်ႈသႃႇဢိတ်းဢွၼ်ႇ တင်းၼိဝ်ႉ သၢမ်ပုၼ်ႈၼႆႉ ၼၼ်ႉၵိုတ်းဢုပ်ႇပုၼ်ႈ။ ၸၢင်ႈႁႂ်ႈမၼ်းပဵၼ်ၼိုင်ႈလႆႈၼိူဝ်မၼ်း ပဵၼ်မႃးႁင်းမၼ်း။ ၼႂ်းၸႂ်တႄႉ တိုၼ်းဝႃႈ ၶႂ်ႈပဵၼ်ႁႂ်ႈမႃးပဵၼ်ႁႂ်ႈလႃႈ၊ ပေႃးမၼ်းပဵၼ်တူတ်ႈၶႃႇပႃႇတႃႉဝႃႈၼႆ သူၸဝ်ႈၽၼ်းတူၵ်းလႆႈဢိင်ႁႂ်ႈလႃႈၼႆ လၢတ်ႈဝႆႉမိူၼ်ၸဝ်ႈၶဝ်။ ၽၼ်းတူၵ်းလႆႈဢိင် မၼ်းလူဝ်ႇသုၵ်ႉသၵ်ႉၽႂ် လူဝ်ႇသုၵ်ႉသၵ်ႉၽႂ် ဢဝ်လႅဝ်းႁၢတ်ႇတူၵ်းလႆႈဢိင်ႁႂ်ႈ ထူမ်ထၢမ်ယူႇႁႂ်ႈၼႆႉ ပၼ်ဢပျၢတ်ႈၽႂ် ဢေႃႈ ၸိူင်ႉၼႆ ဢၼ်ၼႆႉ တွင်းတၢၼ်ႇတြႃးၼႆႉ တြႃးၵေႃႈ ဢၼ်ထွမ်ႇမၼ်းမိူဝ်ႈၵႆႈၵေႃႈ ပဵၼ်တြႃးမူတ်းမူတ်းယဝ်ႉ။ တီႈႁေႃးပၼ်တြႃးၼႆႉၵေႃႈ ၸဝ်ႈၵေႃႈ ယွၼ်ႉပိူဝ်ႈတၢင်းၼႂ်းမၼ်းလီၼႆ မၼ်းႁဵတ်းႁိုဝ်ၵေႃႈ ၶုၵ်းၸႂ်လႆႈၸိူင်ႉႁိုဝ်။ ဢၼ်ဢွၼ်ၵၼ်ႁဵတ်းၼႆႉ တြႃးယဝ်ႉၼႃႇ၊ ဢွၼ်ၵၼ်ၵျၢင်ႉၵမ်ၼႆႉ တြႃးယဝ်ႉၼႃႇ၊ ဢၼ်ဢွၼ်ၵၼ်ၵၼ်ႇတေႃးၼႆႉ တြႃးယဝ်ႉၼႃႇ၊ ဢၼ်ဢွၼ်ၵၼ် တုင်းၶၢမ်ႇ သရၼႃႇၵုင်ႇသၢမ်ပႃး ပဵၼ်ဝႃႈ သီႇလႁႃႈပႃးၼႆႉ တြႃးယဝ်ႉၼႃႇ။ ဢွၼ်ၵၼ်ႁဵတ်းတၢင်းလီ တၢင်းထွတ်ႈတၢင်းယႂ်ႇ ပဵၼ်ၼႆ တြႃးယဝ်ႉၼႃႇ။ မၢၼ်ႇၵၢၼ်ႇတႄႉ ပဵၼ်သႃႇသၼႃႇယဝ်ႉၼႃႇ။ သႃႇသၼႃႇၼၼ်ႉၼႆႉ သႃႇသၼႃႇၼၼ်ႉၼႆႉ ပဵၼ်ၵႂၢမ်းသင်ႇၵႂၢမ်းသွၼ် ပုတ်ႉထၸဝ်ႈ။ ၵႂၢမ်းသင်ႇၵႂၢမ်းသွၼ်ၼႆႉ ပဵၼ်ပျႃးၶမ်းၽြႃးပဵၼ်ၸဝ်ႈ။ ၼင်ႇၵႂၢမ်းသင်ႇၵႂၢမ်းသွၼ်မၼ်းၸဝ်ႈၼၼ်ႉ တင်းမူတ်းတင်းသဵင်ႈ ပေႃးႁဝ်းၸွမ်းၼႆ ပဵၼ်ၵူၼ်းထမ်းသႃႇသၼႃႇယဝ်ႉ။ ပေႃးဢမ်ႇၸွမ်းမၼ်းၼႆ ပဵၼ်ၵူၼ်းၼွၵ်ႈသႃႇသၼႃႇယဝ်ႉ၊ ပဵၼ်ၵူၼ်းဢမ်ႇထမ်းသႃႇသၼႃႇယဝ်ႉ။ ဢၼ်ၸႅင်ႈၸႂ်မုင်ႈႁၼ် ၺၢၼ်ႇတေႃႇတင်းသဵင်ႈၼၼ်ႉ ပေႃးၼႆ ၵရုထမ်ႇမ ၼိၸ်ႉၸဝိလမ်ႇမ ၵႃႈတီႈၵူၼ်းတင်းလၢႆၼႆႉ ဢၼ်ၼၼ်ႉဝႃႈ ၵရုထမ်ႇမ တြႃးၼၵ်းၼႃႁႂ်ႈပိူၼ်ႈ လိုၵ်ႉလမ်ႇၵမ်ႇၽီႇႁႂ်ႈပိူၼ်ႈ ၼိၵ်ႉၸတႃႇသေႇ တူဝ်လမ်ႇ သိၼ်သီႇလ ႁႂ်ႈၵိုၵ်းၵပ်းၸပ်းတူဝ်တႃႇသေႇ။ သိၼ်သီႇလႁႃႈပႃးၼႆႉ ႁႂ်ႈၵိုၵ်းၵပ်းၸပ်းတူဝ်တႃႇသေႇ တႃႇသေႇ။ တြႃးၼၼ်ႉ ပေႃးဢၼ်ၼၼ်ႉပဵၼ်ၵႂၢမ်းသင်ႇ ၼၼ်ႉပဵၼ်ၵႂၢမ်းသင်ႇၵႂၢမ်းသွၼ် ပုတ်ႉထၸဝ်ႈလႄႈ ပေႃးႁဝ်းၸွမ်းမႃးလူဝ်ႇတေႃႇၽြႃးပဵၼ်ၸဝ်ႈ ပေႃးၼႆ သႃႇသၼႃႇၼႃႇ သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈဝႃႈပုတ်ႉထၽႃႇသႃႇယဝ်ႉ။ ပေႃးယင်းသိၼ်သီႇလႁႃႈပႃး ဢမ်ႇမီးၵိုၵ်းၵပ်းၸပ်းတူဝ်ၼႆ ၵူၼ်းၼွၵ်ႈသႃႇသၼႃႇယဝ်ႉ။ ဢၼ်ၸွမ်းဢၵျၢင်ႉဢႃႇယုဝႃႇၸ တေႃႇၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈႁေႃးဝႆႉ သၢမ်တူၼ်ၼၼ်ႉ ၸွမ်းပေႃးၼႆၸိုင် ပဵၼ်ၼွၵ်ႈသႃႇသၼႃႇယဝ်ႉ။ ၼႆမႃးထိုင်တီႈတိၵ်းၼႃႇ ၽြႃးပဵၼ်ၸဝ်ႈႁေႃးဝႆႉသၢမ်တူၼ် ၸိူင်ႉႁိုဝ်လႃႇ ၸွင်ႇၼမ်ၵႃႈႁိုဝ်ၵေႃႈဢမ်ႇၸႂ်ႈ။ တႃႇၼင်ႇ တိထ သီႇလင် ရၵ်ႉၶိထ ၽႃႇဝၼႃႇ ၽဝေႇထ ၼႆၵေႃႈ ၼႆႉ တႃႇၼင်ႇ တိထ တၢင်းလူႇတၢင်းတၢၼ်း ဢၼ်ၶတ်းၸႂ်ၵျူဝ်းၸႃး တႃႇသေႇသေၵမ်းတႃႉ။ သီႇလင် ရၵ်ႉၶိထ ၼႃႇမ သိၼ်သီႇလႁႃႈပႃး ဢၼ်တီႈၵပ်းၸပ်းတူဝ်ၸပ်းၸႂ် တႃႇသေႇသေၵမ်းတႃႉ။ ၽႃႇဝၼႃႇ ၽဝေႇထ သမထၸ ၵႂႃႇဝိပသ်သၼႃႇၵမ်ႇမထၢၼ်း တြႃးၶတ်းၸႂ်ၵျူဝ်းၸႃး ၽႅတ်ႈၽူႈလႃႈမၵ်ႉၽၢၼ်ႇမၼ်း တင်းမူတ်းတင်းသဵင်ႈသေၵမ်းတႃႉ။ ၼႆၵူၺ်း ႁူဝ်ႁူဝ်မၼ်း တင်းမူတ်းတင်းသဵင်ႈၼႆႉ ၵၢၼ်လီၼႆႉ မီးတီႈသၢမ်ပိူင်ၼႆႉယဝ်ႉ၊ မီးတီႈသၢမ်ပိူင်ၼႆႉယဝ်ႉ။ ႁဵတ်းပႃႇၼႃႇတိပႃႇတ ဢဝ်ပိူၼ်ႈတၢႆတႃႉ၊ ဢထိၼ်ႇၼႃႇၵမ်ႇမီႇ သင် မုသႃႇ သုရႃႇ တႃႉ ၵႂႃႇႁဵတ်းတႃႉၼႆ ၽြႃးၵေႃႈ ဢမ်ႇတွၼ်ႈၸႂ်ႁဵတ်းပွၵ်ႈ။ ၼႂ်းမႄႈလေႃးၵတင်းသဵင်ႈၼႆႉ ၵတ်းယဵၼ်တႄႉၼႆၵေႃႈ ပုတ်ႉထၸဝ်ႈ ဢမ်ႇတွၼ်ႈႁေႃးပွၵ်ႈ။ ၼႂ်းမႄႈလေႃးၵ မႄႈလေႃးၵဢၼ်ဝႃႈ သတ်ႉတလေႃးၵၼႆႉ ပဵၼ်သတ်ႉတဝႃႇတင်းလၢႆ ပေႃးဝႃႈသတ်းလီၽိတ်းၸႂ်ဝႆႉႁိုဝ် သူၵဝ်ႁႃးတင်းမူတ်းတင်းသဵင်ႈၼႆႉ ပဵၼ်သတ်ႉတလေႃးၵၵူၺ်းၵူၺ်းဢႃႈ။ ဢၼ်တူင်ႉယိပ်းယိပ်းယပ်းယပ်းၼႆႉ ၸိူဝ်းၼႆႉ ၽီသၢင်တင်းၵူၼ်းၼႆႉ ပဵၼ်သတ်ႉတလေႃးၵၵူၺ်းၵူၺ်းဢႃႈ။ ဢေႃးၵႃႇသလေႃးၵ ပဵၼ်တီႈယူႇၽီသၢင်သတ်းၵူၼ်း ဢၼ်တူင်ႉယိပ်းယပ်းယပ်း ၸိူဝ်းၼႆႉ တင်းမူတ်းတင်းသဵင်ႈ ၼႆႉ ပဵၼ်ဢေႃးၵႃႇသလေႃးၵ။ သင်ႇၶႃႇရလေႃးၵၼႆႉ ဢၼ်ထူၺ်ႈၸဝ်ႈယိပ်း ယိပ်း ၼၵ်ႉၵူဝ် ထၢတ်ႈလုၵ်ႉၼိုင်ႈ လုၵ်ႉၼိုင်ႈ ၼၵ်ႉၵူဝ် ၵေႃႈပေႃးၸႂ်ပဵၼ်လူၺ်ႈ ပတိၵၼ်ႇထေႇဝိၺိၺ်ႇၼၼ်ႉႁေလႄႈ ပဵၼ်မႃး ၸႂ်ဢၸႅင်ႇ သိၵ်ႈဢၸႅင်ႇဝၢင်း သိုပ်ႇၵၼ် သိုပ်ႇၵၼ်ၼႆႉ သိၵ်ႈတၸႃႇဝႃႇယေႃးထၢတ်ႈ ၸင်ႇတူင်ႉၼိုင်မႃးလႄႈ ထူၺ်ႈၸႂ်ၶဝ်ႈၶဝ်ႈဢွၵ်ႇဢွၵ်ႇ ဢုတႃႇသိၼ် ဢၼ်ၵိုတ်းလိုဝ်ႈႁႂ်ႈတေႃႇ ၸႂ်ၵေႃႈႁူႉတႃႇသေႇ ယုၵ်ႉယၢင်ႈၵေႃႈ ၽွၵ်ႈယၢၼ်တႃႇသေႇ ဢၼ်ၼႆႉၸိုင် ပဵၼ်သင်ႇၶႃႇရလေႃးၵယဝ်ႉ။ ၼႂ်းလေႃးၵသၢမ်ပႃးၼႆႉ ၼႂ်းလေႃးၵသၢမ်ပႃးၼႆႉ တူဝ်ၼႂ်းမႄႈလေႃးၵသၢမ်ပႃးၼႆႉ ဢၼ်ၵတ်းယဵၼ်ၶျၢမ်းသႃႇၼေႃႈ မီးပွၵ်ႈ ၵွပ်ႈပိူဝ်ႈမီးၵတ်းယဵၼ်ၶျၢမ်းသႃႇပွၵ်ႈ ဢၼ်ႁဝ်းဢမ်ႇႁၼ် ႁဝ်းဢၵျွင်းႁဝ်းထၢင်ႇဝႃႈၵတ်းယဵၼ်ယူႇ ႁဝ်းထၢင်ႇဝႃႈလီ ႁဝ်းထၢင်ႇဝႃႈၸႂ်ႈၼၼ်ႉ ဢဝိၸ်ႉၸႃႇၼၼ်ႉ ဢၼ်ႁဝ်းဢမ်ႇႁူႉတင်းသဵင်ႈ ဢဝိၸ်ႉၸႃႇ ပဵၼ်ဢဝိၸ်ႉၸႃႇ ဢဝိၸ်ႉၸႃႇၼႆႉ သုမ်ႇၵုမ်ႇတိင်ႇၵၼ် ဢမ်ႇႁၼ်ၼႂ်းတီႈရုပ်ႈၼၢမ်ႇတူဝ်ၸႂ် ဢမ်ႇႁၼ်လေႃးၵ ပေႃးဢမ်ႇႁၼ်လေႃးၵၵေႃႈ ဢမ်ႇၵူဝ်လေႃးၵ ပေႃးဢမ်ႇၵူဝ်လေႃးၵၵေႃႈ ဢမ်ႇၶႂ်ႈပၢႆႈ၊ ပေႃးဢမ်ႇပၢႆႈၵေႃႈ ဢမ်ႇပၢႆႈ၊ ပေႃးဢမ်ႇပၢႆႈၵေႃႈ သမ်ႉဢမ်ႇပူၼ်ႉ။ ပဵၼ်ၽႂ် ပဵၼ်ႁဝ်းႁႃး တင်းမူတ်းတင်းသဵင်ႈၼႆႉယဝ်ႉ ၵႃႈၵဝ်ႇၽဝ်ႇလင်ပူၼ်ႉမႃး။ ဢၵျွင်းဝႃႈ လေႃးၵၼႆႉ မၼ်းၽွၵ်ႈပဵၼ်ယူႇတႃႇသေႇ၊ မၼ်းၽွၵ်ႈပဵၼ်ယူႇတႃႇသေႇ၊ တူဝ်လႄႈၸႂ် ၸႂ်လႄႈတူဝ်မၼ်းၼႆႉ မၼ်းၽွၵ်ႈပဵၼ်ယူႇတႃႇသေႇ၊ လိတ်ႈလၢႆႈၶၢႆႉတူင်ႈယူႇတႃႇသေႇၼၼ်ႉလႄႈ ႁဝ်းထၢင်ႇဝႃႈၸႂ်ႈၼၼ်ႉ ႁဝ်းထၢင်ႇဝႃႈၸႂ်ႈၼၼ်ႉလႄႈ ႁဝ်းဢမ်ႇႁူႉၼၼ်ႉၼႃႇ။ တီႈႁဝ်းဢမ်ႇႁူႉၼႆႉ ဢဝိၸ်ႉၸႃႇႁူမ်ႇဝႆႉ၊ ဢဝိၸ်ႉၸႃႇၼႆႉ ငမ်းဝႆႉ။ ၵွပ်ႈပိူဝ်ႈဢဝိၸ်ႉၸႃႇႁူမ်ႇငမ်းလႄႈ ၸင်ႇဝႃႈ ၵွပ်ႈပိူဝ်ႈဢဝိၸ်ႉၸႃႇ တၢင်းၵႂႃႇၸင်ႇပဵၼ်ၽိတ်း တၢင်းၵႂႃႇၸင်ႇပဵၼ်မိတ်ႈ တၢင်းသမ်ႉၽိတ်းထႅင်ႈ။ ပဵၼ်မႃးလွင်ႈဝိၺိၺ်ႇ ၸင်ႇပဵၼ်မႃးဝိၺိၺ်ႇဝႃႈ ၸင်ႇပဵၼ်မႃးတူဝ်ၸႂ်ၼၼ်ႉ သၢႆၸႂ်ၸင်ႇၵပ်းၸၢပ်ႈ ယုၵ်ႉၼၢမ်ႇထၢတ်ႈထႅမ်လွင်းဝႃႈ ႁူၵ်းဢႃႇယတၼ ၽသၵေႃႈႁူၵ်းဢၼ်ဝႃႈ ပဵၼ်မိူၼ်လွင်ႈၶၢမ်ႇၸၢမ်ႇ တၼ်ႇႁႃႇတၢမ်ႇပဵၼ်မႃး ဢုပႃႇတၢၼ်ႇၵိုၵ်းပႃး တီႈႁဝ်းၽႅဝ်တိုၼ်းၵႂႃႇ တီႈဢဝိၸ်ႉၸႃႇပိတ်ႉၸယႃႇ သင်ႇၶႃႇရ သင်ႇၶႃႇရပိတ်ႉၸယႃႇ ဝိၺႃႇၼံ ဝိၺႃႇၼပိတ်ႉၸယႃႇ ၼႃႇမရူႇပံ ၸင်ႇပဵၼ်ၼႆလႄႈ မႃးတီႈလဵဝ် ၽႄႈၽိူဝ်ႇလၢမ်းတိၵ်းတိၵ်း ၼႆႉ ဢၼ်ႁဝ်းပဵၼ်မႃး ၸႂ်လဵဝ်ၼႆႉ ႁဝ်းပေႃးပဵၼ်မႃးယဝ်ႉ ယဝ်ႉ ယဝ်ႉ ပဵၼ်မႃးယဝ်ႉ။ ၼႂ်းၸၢတ်ႈၽဝၵူၼ်းၼႆႉ ပဵၼ်မႃးထၢၼ်ႈၼႆႉ မွၵ်ႈၼႆႉယဝ်ႉလႄႈ သမ်ႉယင်းပႆႇႁူႉၸၵ်းၶိုၼ်း ပေႃးၼႆ ဢဝိၸ်ႉၸႃႇ ၵွပ်ႈပိူဝ်ႈဢဝိၸ်ႉၸႃႇ သမ်ႉထၢင်ႇဝႃႈ ဢၼ်ၸဝ်ႈထႅင်ႈ သမ်ႉမႃးႁဵတ်းထႅင်ႈ ၵၢၼ်မၼ်း တိၵ်းတိၵ်းၵႂႃႇၼႆႉ ၵၢၼ်မၼ်းၼႆႉ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ၼႆႉ ပဵၼ်ဝႃႈ ၵႃႇယသင်ႇၶႃႇရ ႁဵတ်းထႅင်ႈၵၢၼ်သင်ႇၶႃႇရ ပႃႇၼႃႇတိပႃႇတ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇ ၼၼ်ႉ ၽၢႆႇဢၵုသူဝ်ႇ။ ႁဵတ်းထႅင်ႈတႃႇၼ သီႇလ ၼႆႉပဵၼ်ပုၺ်ႇၺႃႇၽိသင်ႇၶႃႇရ ပဵၼ်ၽၢႆႇၵုသူဝ်ႇ။ ႁဵတ်းၵၢၼ်ပႃႇၼႃႇတိပႃႇတ တိၼ်ႇၼႃႇ ၵႃႈပုင်ႇ ဢၸႃႉမီးၵႂႃႇၼၼ်ႉ ဢပုင်ႇၺႃႇသင်ႇၶႃႇရ ဢပုင်ႇၺႃႇၽိသင်ႇၶႃႇရ ၵၢၼ်ဢၵုသူဝ်ႇ။ ဢၸႃႉမီးၵႂႃႇ ၸင်ႇႁဵတ်းထႅင်ႈ တိၵ်းတိၵ်း ထၢင်ႇၵိူဝ်းဝၢၼ်ၸႃႉ ထၢင်ႇၵိူဝ်းဝၢၼ်လီ ၼႆလႄႈ ၸင်ႇဢွၼ်ၵၼ်ႁဵတ်းသၢင်ႈႁၢင်ႈပွင် တိၵ်းတိၵ်း။ မိူဝ်ႈႁဵတ်းသၢင်ႈႁၢင်ႈပွင်ၼၼ်ႉ တၢင်းၸမ်ၸႂ်ဢၼ်မၢၼ်ႇဢၼ်မႅၼ်ႈၼၼ်ႉၼႆႉၵေႃႈ ဢမ်ႇမေႃ ၵွပ်ႈပိူဝ်ႈဢမ်ႇမေႃလႄႈ ၸင်ႇပဵၼ်သင်ႇၶႃႇရ။ ပေႃးမေႃယဝ်ႉ ဝႃႈၼႆ သင်ႇၶႃႇရဢမ်ႇပဵၼ် သင်ႇၶႃႇရဢမ်ႇပဵၼ် ပေႃးမေႃ ႁဵတ်းႁိုဝ်လႃႇ ဝႃႈၼႆ ၸႂ်ၼႆႉ ႁဝ်းၵူဝ်ပဵၼ်ၼႂ်းၼႆႉ လေႃးၵႁေ ဢေႃႈ သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ ဢၼ်ဝႃႈလႄႈ ၼႂ်းလေႃးၵသၢမ်ပႃးၼႆႉ ၼႂ်းၼႆႉလေႃးၵၼႆႉ သပ်ႉပေႇသင်ႇၶႃႇရႃႇ သုၶၵေႃႈ ၽြႃးၸဝ်ႈဢမ်ႇႁေႃး၊ သပ်ႉပေႇသင်ႇၶႃႇရႃႇ ၼိၵ်ႉၸၵေႃႈ ၽြႃးၸဝ်ႈဢမ်ႇႁေႃးပွၵ်ႈ၊ သပ်ႉပေႇသင်ႇၶႃႇရႃႇ သုၶၼႆႉၵေႃႈ ၽြႃးၸဝ်ႈဢမ်ႇတွၼ်းႁေႃးပွၵ်ႈ၊ သပ်ႉပေႇသင်ႇၶႃႇရႃႇ ဢတ်ႉတၼႆႉၵေႃႈ ၽြႃးၸဝ်ႈဢမ်ႇႁေႃးပွၵ်ႈ။ ၼႂ်းသင်ႇၶႃႇရတြႃးၼႆႉ ႁဵတ်းၵၢၼ်မၼ်း တင်းမူတ်းတင်းသဵင်ႈၼႆႉ ၸဵမ်ၼႆႉၵေႃႈ ၽြႃးၸဝ်ႈဢမ်ႇႁေႃး၊ ၵတ်းယဵၼ်ၶျၢမ်းသႃႇတႄႉဢေႇၼႆႉၵေႃႈ ၽြႃးၸဝ်ႈဢမ်ႇႁေႃး၊ ဢၸူဝ်းယႃႇ ဢုပုင်ႇလႆႈၼိူဝ်မၼ်းၼႆႉၵေႃႈ ၽြႃးၸဝ်ႈဢမ်ႇႁေႃး။ ပုတ်ႉထၵေႃႈ ၵွႆးႁေႃး သပ်ႉပေႇသင်ႇၶႃႇရႃႇ ဢၼိၸ်ႉၸ သပ်ႉပေႇသင်ႇၶႃႇရႃႇ တုၵ်ႉၶ သပ်ႉပေႇထမ်ႇမႃႇဢၼတ်ႉတ ႁေႃးၼင်ႇၼႆၵွႆးၵွႆး 45 ဝႃႇ တေႃႇၶဝ်ႈၼိပ်ႉပၢၼ်ႇၼၼ်ႉ ၸဵမ်ၸဝ်ႈႁေႃးၼင်ႇၼႆၵွႆးယဝ်ႉ။ ၵႃႈပဵၼ်သင်ႇၶႃႇရတင်းသဵင်ႈၼႆႉ ဢမ်ႇၸဵမ်ၼႆသေဢၼ် ဢမ်ႇၸဵမ်ၼႆသေဢၼ်။ ၵႃႈပဵၼ်သင်ႇၶႃႇရတင်းသဵင်ႈၼႆႉ ၶၢၼ်ၸႂ်လွၼ်ႉလွၼ်ႉၼႆႉ ပေႃးပဵၼ်ယဝ်ႉလု ပဵၼ်ယဝ်ႉလု လုယဝ်ႉပဵၼ် ပဵၼ်ယဝ်ႉလု ပၼ်ႇၸူင်တိၵ်းတိၵ်းလႄႈ ပတိၸ်ႉၸသမုပ်ႉပၢတ်ႈ ပၼ်ႇၸူင် ပၼ်ႇၸူင်တိၵ်းတိၵ်း ပဵၼ်လီပဵၼ်ၸႃႉ ပဵၼ်လီပဵၼ်ၸႃႉ ပဵၼ်ယူႇတိၵ်းတိၵ်းယဝ်ႉ ႁႂ်ႈပွၵ်ႈဢၵျွင်းလႄႈဢၵျူဝ်း သိုပ်ႇၵၼ်ပဵၼ်ယူႇတႃႇသေႇ။ ဢေႃႈ ၶၢၼ်ၸႂ် ၽြႃးၸဝ်ႈဝႃႈၼႆ။ ၵႃႈပဵၼ်ၼႂ်း ၼိူဝ်ရုပ်ႈၼၢမ်ႇတူဝ်ၸႂ် ၵႃႈပဵၼ်ၼႂ်းသင်ႇၶႃႇရတြႃးတင်းသဵင်ႈၼႆႉ ဢမ်ႇဢုပ်ႉပိူင်ႇလႆႈၼိူဝ်မၼ်း၊ ၶႂ်ႈပဵၼ်သင်ၵေႃႈ မၼ်းပဵၼ်မႃးမၼ်း၊ ၶႂ်ႈလူႉၵွၼ်ႇ လူႉၵႂႃႇႁင်းမၼ်း။ ၼင်ႇၼၼ် ၵိုတ်းယဝ်ႉႁႂ်ႈပွၵ်ႈၼႆႉ ၽြႃးၸဝ်ႈႁေႃးဝႆႉ သပ်ႉပေႇသင်ႇၶႃႇရႃႇ ဢၼိၸ်ႉၸ သပ်ႉပေႇသင်ႇၶႃႇရႃႇ တုၵ်ႉၶ သပ်ႉပေႇထမ်ႇမႃႇ ဢၼတ်ႉတ ႁေႃးၸိူင်ႉၼင်ႇၼႆၵွႆး။ ၼႆႉ ပေႃးႁၼ်မႃးလေႃးၵ ပေႃးၼႆလႄႈ မၼ်းၵူဝ်ၵၼ်ၼႆႉ။ ပေႃးမၼ်းၵူဝ်ၼႆ ၶႂ်ႈပၢႆႈ ဝႃႈ ပေႃးမၼ်းၵူဝ်ၼႆ ၶႂ်ႈပၢႆႈဢႃႈ။ ပေႃးမၼ်းၶႂ်ႈပၢႆႈၼႆ မုင်ႈတူၺ်းဢေႃႈ။ မိူၼ်ၸိူင်ႉၽြႃးပဵၼ်ၸဝ်ႈႁေႃးဝႆႉ ဢၼိၸ်ႉၸ ဝုတ်ႉတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေသင်ႇ ဝုပသမေႃး သုၶေႃး။ သင်ႇၶႃႇရတြႃးၼႆႉ ပဵၼ်ႁဵတ်ႇ ပဵၼ်ႁဵတ်ႇ ၶၼႃႇပႃး ပဵၼ်မႃးယဝ်ႉ လူႉၵႂႃႇ ပဵၼ်မႃးယဝ်ႉ လူႉၵႂႃႇ ဢမ်ႇယွမ်းဝႆႉ ပွၵ်ႈတီႈၵတ်းယဵၼ် မီးၼိပ်ႉပၢၼ်ႇတီႈလဵဝ်ၵွႆး။ ၽြႃးပဵၼ်ၸဝ်ႈဝႃႈၼႆ။ ဢေႃႈ ပေႃးၼၼ်ၼႆ လေႃးၵၼႆႉ ဢမ်ႇၵတ်းယဵၼ်တႄႉ မီးၼိပ်ႉပၢၼ်ႇတီႈလဵဝ်ၵွႆးယဝ်ႉ။ ၸႂ်မၼ်းလႆႈၵိုမ်းႁႃတီႈၼိပ်ႉပၢၼ်ႇႁေ ၵမ်းၼႆႉ မၼ်းမီးၺၢၼ်ႇပိင်ႇၺႃႇ ႁူႉႁၼ်မႃး ႁၼ်မႃး မုင်ႈလေႃးၵၵေႃႈ မုင်ႈႁၼ်ယဝ်ႉ၊ ႁဵတ်းတႃႇၼၵေႃႈ မေႃၵမ်းၼႆႉ၊ ၵမ်သိၼ်သီႇလၵေႃႈ မေႃၵမ်းၼႆႉ၊ ႁဵတ်းၽႃႇဝၼႃႇၵမ်ႇမထၢၼ်းၵေႃႈ မေႃၵမ်းၼႆႉ၊ မေႃၸိူင်ႉႁိုဝ်ၼႆ မၼ်းၸမ်ၸႂ်မၼ်းၼႆႉ ဢဝ်ၵၢႆႇပၢတ်ႈထိုင်တီႈၼိပ်ႉပၢၼ်ႇၼၼ်ႉၼႃႇ။ ၸင်ႇဝႃႈ ၸိူင်ႉဢၼ်သွၼ်လုၵ်ႈသိၼ်တၵႃႇၶဝ် မိူဝ်ႈၵႆႈ ဢိတံ မေ ပုၺ်ႇၺံ ဢႃႇသဝိၵ်ႉၶယံ ဝႁံ ႁေႃးတု၊ ဢိတံ မေ သီႇလံ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ဢၼ်ဝႃႈ မိူဝ်ႈၵႆႈလုၵ်ႈသၼ်ႇၼၼ်ႉၼႃႇ။ ဢိတံ မေ ပုၺ်ႇၺံ ၵၢၼ်လီၵွင်းမူးၵုသူဝ်ႇၵဝ်ၶႃႈ ဢၼ်ၵဝ်ၶႃႈလႆႈယုၵ်ႉမိုဝ်းၶိုၼ်ႈတၢင်ႇ တူဝ်လႄႈၸႂ် ၸႂ်လႄႈတူဝ်လႄႈ မႃးယူႇသေ တင်းသူပ်းတင်းတူဝ်တင်းၸႂ်လႄႈ မႃးယူႇသေ ၵူဝ်ယၢင်ႇၵူမ်ႈၵွမ်ႈၼွမ်း တမ်ႇယၢပ်ႇၼႃႇ ၼႂ်းၸဝ်ႈၽႃသၢမ်ပႃးၼႆႉ ၵၢၼ်လီၵွင်းမူးၵုသူဝ်ႇၵဝ်ၶႃႈၼႆႉ ဢႃႇသဝိၵ်ႉၶယံ ၶတိ ၵႃႇမႃႇသဝ ၽဝႃႇသဝ တိတ်းထၢႆႇ ဢဝိၸ်ႉၸႃႇသဝ ဢႃႇသဝ ၵျႃႇ သီႇပႃး ၶႂ်ႈလႆႈလွတ်ႈလူၼ်ႉပူၼ်ႉၶၼ် ၽႂ်းၽႂ်းသေလႄႈ ယၢၵ်ႈသွင်ႇထိုင်ဝႃႈတီႈ ဢၼ်ပူၼ်ႉလွတ်ႈလႆႈ ၼႂ်းၼႆႉလူၵ်ႈ ၼႂ်းၼႆႉ ၼမ်ႉသီႇမႄႈလူင်ၼၼ်ႉသေၵမ်း။ ဢိတံ မေ သီႇလံ သိၼ်သီႇလၵဝ်ၶႃႈ ၸွင်ႇသွၵ်ႈသွၵ်ႈသေၼႆႉ ၼိပ်ႉပႃႇၼ ပၸ်ႉၸယေႃး ႁေႃးတု ႁႂ်ႈပဵၼ်ထွၵ်ႈပၢင်ႇၵမ်ႉထႅမ် ႁွတ်ႈထိုင်ၼႂ်းၼိပ်ႉပၢၼ်ႇသေၵမ်း ၸင်ႇဝႃႈၼႆမႃး။ ဢဝ်ၵၢႆႇပၢတ်ႈၵႂႃႇတီႈၼိပ်ႉပၢၼ်ႇပုၼ်ႉၼေႃႈ။ ပေႃးၵၢႆႇပၢတ်ႈၵႂႃႇတီႈၼိပ်ႉပၢၼ်ႇပုၼ်ႉသေလႄႈ ႁဵတ်းသၢင်ႈႁၢင်ႈပွင် ၵၢၼ်တႃႇၼ ၵၢၼ်သီႇလ ၵၢၼ်သမထဝိပသၼႃႇ ၽႃႇဝၼႃႇ ပုၵ်ႉၵူဝ်ႇၵေႃႈၼႆႉ မီးၺၢၼ်ႇဝႃႈ မီးၺၢၼ်ႇ မၼ်းႁၼ်ၼႃႇ လေႃးၵၵေႃႈၵူဝ် တီႈၼိပ်ႉပၢၼ်ႇမၼ်းၵေႃႈ ၵပ်းၵၢႆႇၵႂႃႇ မုင်ႈမွင်းႁၼ်ၼႃႇ ၶႂ်ႈထိုင်တႄႉ ၸႂ်မၼ်းၵေႃႈထိုင်ဝႃႈတီႈၼိပ်ႉပၢၼ်ႇ။ ပုၵ်ႉၵူဝ်ႇၵေႃႉၼႆႉၸိုင် ပုၵ်ႉၵူဝ်ႇၵေႃႉၼႆႉၸိုင် ပဵၼ်ပုၵ်ႉၵူဝ်ႇမီးၺၢၼ်ႇပိင်ႇၺႃႇလႄႈ သင်ႇၶႃႇရဢမ်ႇပဵၼ်လႆႈ သင်ႇၶႃႇရဢမ်ႇပဵၼ်လႆႈ သင်ႇၶႃႇရဢမ်ႇယၢဝ်းၼႆႉ တီႈတႄႉၼႆႉ သင်ႇၶႃႇရဢမ်ႇယၢဝ်း ၵေႃႈပဵၼ်ၽြႃးပၸ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈတင်းမူတ်းတင်းသဵင်ႈ ဢၼ်ၶဝ်ၸဝ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇတြႃးၵႂႃႇၼၼ်ႉၼႆၵေႃႈ ပဵၼ်ဢုပုၺ်ႇၺႃႇပိသင်ႇၶႃႇရ ပဵၼ်ဢုပုၺ်ႇၺႃႇပိသင်ႇၶႃႇရၼၼ်ႉၵူၺ်းၵူၺ်းဢႃႈ။ ဢၼ်ၼၼ်ႉၼႆလႄႈ ဢွၼ်ထိုင်ပၼ်ပဵၼ်ၵႂႃႇပုၼ်ႉယဝ်ႉ။ ပုၺ်ႇၺ ပုၺ်ႇၺႃႇၽိသင်ႇၶႃႇရ ပုၺ်ႇၺဢၽိသင်ႇၶႃႇရၼႆႉ ပုၺ်ႇၺ ၵၢၼ်လီၵၢၼ်ထုၵ်ႇၵၢၼ်မျၢတ်ႈ ပုၺ်ႇၺ ႁႂ်ႈတူဝ်ၸဝ်ႈၵဝ်ႇၵေႃႈ ၸိုၼ်ႈၸိုၼ်ႈသႂ်သႂ်မႃး ဢၽိသင်ႇၶႃႇရ ၶတ်းၸႂ်ႁဵတ်းၼႆႉ ၼၼ်ႉ ၶတ်းၸႂ်ႁဵတ်းႁႂ်ႈတူဝ်ၸဝ်ႈၸိုၼ်ႈသႂ်သႂ်မႃးႁေလႄႈ ၶဝ်ၸဝ်ႈမီးဢပျၢတ်ႈသင်ႁေ ယင်းၵမ်ၵႂႃႇလႄႈ ဝိပသၼႃႇ သိုဝ်ႈၽႃႇသိုဝ်ႈမၼ်းၼႆႉ ၵႃႈၼႂ်းၼႆႉ လေႃးၵလူင်ၼႆႉ ၸင်ႇဢွၵ်ႇလွတ်ႈလူၼ်ႉ ပူၼ်ႉၵႂႃႇႁင်းၽႂ်မၼ်း တင်းမူတ်းတင်းသဵင်ႈ။ ၼၼ်ႉ သင်ႇၶႃႇရၶဝ်ၸဝ်ႈဢမ်ႇယၢဝ်း သင်ႇၶႃႇရၶဝ်ၸဝ်ႈဢမ်ႇယၢဝ်း။ ပေႃးဝိၸ်ႉၸႃႇၺၢၼ်ႇ တြႃးမုင်ႈႁၼ်ႁေယဝ်ႉလႄႈ မိူဝ်ႈႁဵတ်းၵၢၼ်မၼ်း ႁၢင်ႈပေႃးပဵၼ်မႃးၼၼ်ႉၼႆၵေႃႈ ၸင်ႇမႃးဢဝ်ၵၢမ်ႇသၢမ်ပႃးၼႆႉ ၸင်ႇမႃးဢဝ် ၵႃႇလသၢမ်ပႃး ႁႂ်ႈမၼ်းတူၵ်းမႅၼ်ႈ ပိတ်ႉၸုပၢၼ်ႇသေလႄႈႁဵတ်း ၼႃႇ တူၵ်းမႅၼ်ႈ ပိတ်ႉၸုပၢၼ်ႇသေလႄႈႁဵတ်း ပေႃးၼႆၸိုင် ၵႃႈၼႂ်းၼႆႉ သင်ႇၶႃႇရဢမ်ႇယၢဝ်းလႆႈ တီႈပိတ်ႉၸုပၢၼ်ႇၼႆႉ ပိတ်ႉၸုပၢၼ်ႇ ယၢမ်းၽွင်း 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 ဢၼ်မၼ်းၼႆႉ သင်ႇၶႃႇရဢမ်ႇပဵၼ်လႆႈ။ မၼ်းဝႃႈသင်ၼႆ ပေႃးတူၺ်းပႆႇၶႂ်ႈလိုၵ်ႉလမ်ႇၵႂႃႇ ၸိူင်ႉသၢင်းၵျူဝ်ႇၼၼ်ႉ ၼႂ်းသင်ႇၶႃႇၸၢမ်းၼၼ်ႉ ၼႄဝႆႉ ပေႃးၼႆၸိုင် ၼႆႉၸင်ႇ မေႃးၶဝႃႇရဝႃႈၶႃႈၼၼ်ႉ မေႃးၶဝႃႇရ မေႃးၶဝႃႇရဝႃႈ ဝေႃးထပၼဝႃႇရဝႃႈ ၸေႃးဝႃႇရဝႃႈ မေႃးၶဝႃႇရ ၸိူင်ႉႁဵတ်းတႃႇၼသီႇလ ယူႇယူႇတၢၼ်းတၢၼ်း ၸိူင်ႉတၵႃႇၶဝ် ၵမ်ၵိၼ်ၵၼ်တေႃး ပူႇၸေႃႇၵၼ်တေႃး ၼႆႉ မေႃးၶဝႃႇရ မၼ်းပဵၼ်မဝ်မၢင်ဝႆႉ ယဝ်ႉၵႂႃႇလၢႆလၢႆ ၸိူင်ႉၼင်ႇၼၼ်ၼၼ်ႉ ယဝ်ႉၵႂႃႇလၢႆလၢႆ ယဝ်ႉၵႂႃႇၼင်ႇၼၼ် ၸိူင်ႉၼၼ်ႁေ မၼ်းပဵၼ်ဢၼ်မဝ်မၢင်ၼႃႇ ႁွင်ႉဝႃႈ မေႃးၶၼၼ်ႉ ပေႃးဝႃႈၸိူဝ်းပဵၼ်ဢၶိၼီႇၼေႃႈ ပေႃးလီၽၢင်လၢႆၼေႃႈ ၵေႃႈၼႆတႄႉ မၼ်းပဵၼ်ဢၼ်မေႃးၶဝႃႇရၼႆႉ ပဵၼ်ဢၼ်ယၢမ်ႈသၢင်ႈ ဢၼ်မဝ်မၢင်ဝႆႉ ဢၼ်ဝႃႈ ဝေႃးထပၼဝႃႇရၼၼ်ႉ ဢႃႇယုတူၵ်းမႃးၼိုင်ႈၵမ်း ၸႂ်ၸွင်ႇၼိုင်ႈၵမ်း ပေႃးၼႆ ၵႃႈၼႆႉၼႆႉ ဝေႃးထပၼဝႃႇရ ဝႃႈၵႃႈၼႆႉ ၵိၼ်ဝေႃးထပၼဝႃႇရၼၼ်ႉ ၼႂ်းၸေႃးၸဵတ်းၵမ်းၼၼ်ႉ မၼ်းတၼ်းတူၵ်း မိူၼ်ၸိူင်ႉယေႃးၵီႇၶဝ်ၸၢင်ႈၵမ်ၼႆႉ ယၢင်ႈယဝ်ႉ ယၢင်ႈယဝ်ႉ ယၢင်ႈယဝ်ႉၼႆႉ လီၵေႃႈဢမ်ႇတၼ်းပဵၼ် ဢမ်ႇလီၵေႃႈဢမ်ႇတၼ်းပဵၼ် ဢမ်ႇႁူႉၼၼ်ႉၵေႃႈဢမ်ႇမီး ဢၼ်ဢမ်ႇႁူႉၼၼ်ႉၵေႃႈသမ်ႉမီး ႁူႉၸွမ်းၵူႈၵမ်း ၵူႈၵမ်းဢႃႈ ပဵၼ်ဢၼ်ႁူႉတႄႉ ဢၼ်ႁူႉၼၼ်ႉ ပဵၼ်ဝိၸ်ႉၸႃႇၺၢၼ်ႇတြႃးၼႆႉ ပဵၼ်မၵ်ႉပၵ်ႉပဵၼ်ဢဝိၸ်ႉၸႃႇ ဢၼ်ဢမ်ႇႁူႉၼၼ်ႉၼႆႉ လႄႈၵေႃႈ ပေႃးယိၼ်း ယိၼ်းလီ ၸႃႉၸႂ်ၼၼ်ႉ ပေႃးၼႆ ၽႃႇယႃႇလု ဢႃႇယုင်ႇ သီသမ်ႇသီတူၼ်ၼၼ်ႉ ပေႃးၼႆၸိုင် ၼႆႉပဵၼ်လေႃးၽၼႆႉ ၸတုသၢင်ႇဢူၺ်း ဢမ်ႇလီၼၼ်ႉ ပဵၼ်မႃး ပေႃးၼႆၸိုင် ပဵၼ်ဢၵုသလထမ်ႇမႃႇၼႆၼၼ်ႉ ၵုသလထမ်ႇမႃႇ ဢၵုသလထမ်ႇမႃႇ တူဝ်ၼႆႉ မၼ်းၽႃႇယႃႇၵျႃႉၸႂ်ၸိူၵ်ႈလီ ဢႃႇယုင်ႇတၢင်းၼွၵ်ႈၵေႃႈ သႅၼ်သႅၼ် မၼ်းၼႆႉ ပဵၼ်ၵုသလထမ်ႇမႃႇၼႆၼၼ်ႉ တူဝ်ဢၼ်ၸိူၵ်ႈ ၼႂ်းဢႃႇယုင်ႇၼၼ်ႉ သႅၼ်သႅၼ် ပေႃးၼႆၸိုင် ၼႆႉပဵၼ်ဢၵုသလထမ်ႇမႃႇၼႆၼၼ်ႉ လီၵေႃႈဢမ်ႇၸႂ်ႈ လီၵေႃႈဢမ်ႇၸႂ်ႈ ပဵၼ်ဢပျႃႇၵတထမ်ႇမႃႇ။ မိူဝ်ႈဝေႃးထပၼဝႃႇရၼၼ်ႉ ၼၼ်ႉၼႆၸိုင် ယၢင်ႈယဝ်ႉ ယၢင်ႈယဝ်ႉ ၸႃႉမီးၵႂႃႇ ဢၼ်မၢတ်ႈၸွမ်းၼႆႉ ဝေႃးထပၼဝႃႇရ ၸေႃးၸဵတ်းၵမ်း ဢမ်ႇတၼ်းတူၵ်း လႆႈယဝ်ႉၵေႃႈ တီႈပထမၸေႃးၼႆႉ ပထမၸေႃး ၼႂ်းပထမၸေႃးၼႆႉ ပေႃးၼႆၸိုင် မႃးလႆႈဢုပဵၵ်ႉၶႃႇတြႃးတႄႉ ၵႃႈတီႈၼၼ်ႈၼႆႉ ၵႃႈၼၼ်ႈၼႃႇ ပထမၸေႃးၼၼ်ႉ မၼ်းဢမ်ႇပၼ်ပဵၼ်ၵုသူဝ်ႇဢၵုသူဝ်ႇလႆႈ မၼ်းဢမ်ႇပၼ်ပဵၼ်ၵုသူဝ်ႇဢၵုသူဝ်ႇ မၼ်းပဵၼ်ၸႂ်ဢုပဵၵ်ႉၶႃႇတြႃး ၸႂ်ၸိူင်ႉၽြႃးရႁၢၼ်းတႃႇၶဝ်ပဵၼ်ၼႆလႃႈ ပဵၼ်ၸိူင်ႉၼၼ်ၼႃႇ ၼႂ်းၸေႃးႁူၵ်းၵမ်းၼၼ်ႉၼႃႇ ၵေႃႈလႆႈၸေႃးႁူၵ်းၵမ်း ၸေႃးၵႂႃႇႁူၵ်းၵမ်းၼၼ်ႉမႃးၼႆႉ ၼၼ်ႉ ဢၼ်ဝူၼ်ႉပဵၼ်တႃယၢဝ်းလူင်ၼၼ်ႉ ပေႃးၼႆ ဢၼ်ၼၼ်ႉ ဝူၼ်ႉယၢဝ်း ၵႂႃႇယၢဝ်း ၵႂႃႇၵႂၢင်ႈၼႆႉ ၸေႃးႁူၵ်းၵမ်းတၼ်းတူၵ်းၼႆႉ ယေႃးၵီႇၶဝ်ၵျၢင်ႉၵျႃႉၼႆႉ ၵမ်ႈၽွင်ႈၼႆႉ မၼ်းဝူၼ်ႉၸႂ်ၼမ်ၼႃႇ ၼင်ႇၵဝ်ႇ ၸေႃးႁူၵ်းၵမ်းၼၼ်ႉ တူၵ်းတိၵ်းတိၵ်း ၺၢၼ်ႇၵိၼ်တြႃးမၼ်းၶိုၼ်ႈ ႁႅင်းမၼ်းလီမႃး ၼင်ႇၵဝ်ႇပိူဝ်ႈ ၵေႃႈၵႆႉဝူၼ်ႉ ၵေႃႈတီႈၸေႃးဝႃႇရ ဝတ်ႉထပၼဝႃႇရ မၼ်းတူၵ်းလီ မၼ်းလႆႈပိတ်ႉၸုပၢၼ်ႇ မၼ်းလႆႈပိတ်ႉၸုပၢၼ်ႇ ၸေႃးၼၼ်ႉတူၵ်းလူင်းမႃးၼႆႉ ဢႃႇယုၼႆႉ ၵႂႃႇပဵၼ်ၵပုၼ်ႇ တိၵ်းတိၵ်းႁေမႃးၼႆႉ ၵမ်းၼႆႉ တတ်ႉတႃႇရုင်ႇသွင်ၵမ်းၼႆႉ တတ်ႉတႃႇရုင်ႇသွင်ၵမ်း ပေႃးၸေႃးႁူၵ်းၵမ်းတူၵ်းဢဝ်ၼႆႉ တတ်ႉတႃႇရုင်ႇသွင်ၵမ်း မၼ်းပီႈၸႂ်မၼ်းၼႆႉ မၼ်းၶိုၼ်းဝူၼ်ႉ သပ်းသႂ်ၶိုၼ်းဢၼ်ၼၼ်ႉတႄႉ သပ်းသႂ်ၶိုၼ်း ၸိူင်ႉၼႆ ၼႆႉတႄႉ ၸိူဝ်းလႆႈပွင်ႇၸႂ်တၵႃႇၶဝ် ၵေႃႈ ၵေႃႈယႃႇ ဢၼ်ၼႆႉ မၼ်းတွင်းၵျၢမ်းၵၼ် ဢၼ်ၶႂ်ႈၼႄၼႆႉ ၶႂ်ႈလၢတ်ႈတႄႉတႄႉၼႆႉ တီႈဝတ်ႉပၼဝႃႇရ ဢၼ်ဝႃႈ ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ယိုတ်းၼိုင်ႈၵမ်း ပွႆႇၼိုင်ႈၵမ်း ႁဝ်းတေဝႃႈ ၶဝ်ႈမႃးၵိၼ်ၼႆႉ လုၵ်ႉၵွၼ်ႇၼႃႇ တူၺ်းယဝ်ႉ ႁၼ်ယဝ်ႉ ႁၼ်တႄႉ ႁၼ်မၼ်းၵေႃႈ လီၵေႃႈဢမ်ႇဝႃႈ ဢမ်ႇလီၵေႃႈဢမ်ႇဝႃႈ ၸႂ်ၼႆႉ မၼ်းသေႃးသူၼ်းမႃးၼႃႇ သင်ႇၶႃႇရၶၼ်ႇထႃႇ ယုၵ်ႉယဝ်ႉ ယိုၼ်းယဝ်ႉ ထီႉယဝ်ႉ ယိုတ်းယဝ်ႉ မၼ်းယဝ်ႉ ႁႂ်ႈတႃႇၼၵေႃႈ ႁဝ်းလႆႈတႃႇၼလႃႈ ႁဝ်းလႆႈတႃႇၼ မိူဝ်ႈလဵဝ် သပ်းသေ လိုၵ်ႉလမ်ၵမ်ႇၽီႇတၼ်ႇ ၸႃႉႁိုဝ်ၼႆႉ ယိုတ်းယဝ်ႉ လႆႈယဝ်ႉ ဢဝ်မႃးယဝ်ႉ ႁွတ်ႈယဝ်ႉ ဢႃႇယဝ်ႉ သႂ်ႇယဝ်ႉ ၽႃႈပၼ်ယဝ်ႉ ၶျႃႉလူင်းဢဝ် မီးယဝ်ႉၼႆႉ ၶျႃႉလူင်းဢဝ် ၵမ်းၼႆႉ မႃးတွင်းဢဝ် သူပ်းၵျေႉယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းၵႂႃႇယဝ်ႉ ၵႃႇတူႉယဝ်ႉ ၵျေႉယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းၵႂႃႇယဝ်ႉ ဝၢၼ်ယဝ်ႉ ဢမ်ႇဝၢၼ်ယဝ်ႉ ဢသၢၵ်ႈမီးၵႂႃႇ တွင်းသႂ်ႇၼႂ်းသူပ်း ၵမ်းၼႆႉ ယိင်ႈၶွပ်ႈၶေႃးၼႆႉ ႁၼ်ၸွမ်း မီးၸွမ်းၵူႈၵမ်း ၵူႈၵမ်းၼႃႇ။ မိူဝ်ႈၵႆႈၼၼ်ႉၼႃႇ ယူႇပႃႇယုင်ႇ ဢၼ်ႁၼ်ႁၢင်ႈၼၼ်ႉတႄႉ ယူႇပႃႇယုင်ႇ မႃးသႂ်ႇၼႂ်းသူပ်းဝႆႉ ၸွင်ႇတႃႁဝ်းႁၼ်ၵမ်းၼႆႉ ၵေႃႈပဵၼ်တႃဢမ်ႇႁၼ်တင်းသဵင်ႈမႃးၼႆႉ ၸမ်ႇမႃႇယုင်ႇသၽေႃး ၵၢၼ်ဢၼ်တႃဢမ်ႇႁၼ်ဢႃႇယုင်ႇတင်းသဵင်ႈၼၼ်ႉ ပဵၼ်ထမ်ႇမယုင်ႇသၽေႃး။ ယိၼ်းမႃးတီႈႁူၼႆႉၵေႃႈ ထမ်ႇမယုင်ႇသၽေႃး။ ႁၢင်ႈပေႃးႁၼ်ယူႇတႄႉ ႁၢင်ႈပေႃးယိၼ်းယူႇတႄႉ ပဵၼ်မႃးၼႂ်းတူဝ်ၼႆႉ ႁၢင်ႈႁႂ်ႈသမ်ႇသီႇပိူင် ဢၢႆပဵၼ်မႃး တေႃႇႁဝ်းႁၼ်ႁၢင်ႈမၼ်း ပဵၼ်မႃးတီႈၶူႈၼင်ၼႆႉ မဵၼ်ယဝ်ႉ ပဵၼ်မႃးတီႈသူပ်း တီႈၶူႈၼင်ၵေႃႈ မဵၼ်ယဝ်ႉ ပဵၼ်မႃးတီႈႁူၵေႃႈ မဵၼ်ယဝ်ႉ ပဵၼ်မႃးတီႈသူပ်းၵေႃႈ ပေႃးၵျေႉယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းယဝ်ႉ တႃႁၼ်ၼႆႉ တႃဢမ်ႇႁၼ် ၵူၺ်းၼႃႇ ႁၢင်ႈယိၼ်းႁၼ်ယူႇ လူင်းၵႂႃႇ မီးဢမၢတ်ႈသတိတြႃး လူင်းၵႂႃႇၼႂ်းၵုင်ၶေႃးပုၼ်ႉ လူင်းၵႂႃႇထိုင်ဢသႃႇဢိင်ႇၼၼ်ႉၼႆႉၵေႃႈ ၵႂႃႇၸွမ်းႁၼ်ယူႇ။ ၼၼ်ႉ ၺၢၼ်ႇႁၼ် ၺႃႇၼၼ်ႇတိ ယထႃႇ သၽႃႇဝံ ၸႃႇၼႃႇတိ ပရိဝေႇသတိတိ ၺႃႇၼံ။ ၺႃႇၼၼ်ႇတိ ၺၢၼ်ႇႁေတုၵ ယထႃႇ သၽႃႇဝံ ၽဝ်ႇမၼ်ႇတိ ဢၸၢင်ႇ ၸႃႇၼႃႇတိ ပရိဝေႇသတိ ထူဝ်းထူဝ်းၼီႇ တိတံ ဢိတိ တသ်မႃႇ ထူဝ်းၸၢင်ႇ ၺႃႇၼံ ၺၢၼ်ႇၼႆႉဢီႈ။ ဢၼ်ႁူႉၸွမ်း ႁူႉၸွမ်းမၼ်း ထူဝ်းထူင်လူင်ႉပွင်ႇႁၼ်ၵႂႃႇၼၼ်ႉ ႁၢင်ႈပေႃးႁၼ်ယူႇ သိုဝ်ႈၼႃႈတၼ်းတႃမၼ်းၼႆႉ ၺၢၼ်ႇဝႃႈ မေႃႁဵတ်းၼႆႉၼၼ်ႉၼႆႉၼႆႉ ၵွၼ်ႇၸင်ႇတေႁွင်ႉဝႃႈၺၢၼ်ႇၵေႃႈဢမ်ႇၸႂ်ႈ။ ဢၼ်ၼႆႉႁွင်ႉဝႃႈၺၢၼ်ႇယဝ်ႉၼႆဝႃႈ။ ဢၼ်ၼႆႉၸိုင် ပေႃးမၼ်းမႅၼ်ႈတီႈၸူႉပၢၼ်ႇၼၼ်ႉ မၼ်းလႆႈတီႈၸႂ် ဝေႃးထပ်ႉပၼဝႃႇရ ဢၼ်ဝႃႈ ဢႃႇယုင်ႇၼိုင်ႈၵမ်း ၸႂ်တွင်းၵမ်းၼၼ်ႉႁေလႄႈ ၵႃႈၼႂ်းၼႆႉ ၸေႃးၸဵတ်းၵမ်း တီႈဢၼ်ဝဵၼ်းပဵၼ်ၵုသူဝ်ႇ ဢၵုသူဝ်ႇၼၼ်ႉ ဢၼ်ဝႃႈမႃး ပုင်ႇၺႃႇၽိသင်ႇၶႃႇရ လႄႈ ဢပုင်ႇၺႃႇၽိသင်ႇၶႃႇရ မိူဝ်ႈၵႆႈၼၼ်ႉ မၼ်းတၼ်းပဵၼ်လႆႈ ပဵၼ်ၸႂ် ဢုပဵၵ်ႉၶႃႇတြႃး ဝိပႃႇတြႃးၼၼ်ႉ ပဵၼ်မႃးႁေယဝ်ႉ ပေႃးၼႆ ၵႃႈၼႂ်းၼႆႉ ၸႂ်မဵဝ်းၼႆႉ တူၵ်းသႂ်ႇတီႈၼႂ်းတူဝ်ၼႂ်းႁၢင်ႈႁဝ်းၸဝ်ႈၵဝ်ႇ ၼႂ်းႁူဝ်ၸႂ်ႁဝ်းၸဝ်ႈၵဝ်ႇၼၼ်ႉ ပေႃးၼႆၸိုင် ဢၼ်ၼႆႉယဝ်ႉ ဢၼ်ၼႆႉယဝ်ႉ ၸင်ႇဝႃႈ သင်ႇၶႃႇရဢမ်ႇၵႂၢင်ႈ မၼ်းပဵၼ်သင်ႇၶႃႇရ ဢၼ်ဝႃႈမိူဝ်ႈၵႆႈၵႃႈတီႈၼၼ်ႉ ၵႃႈပဵၼ်ၽြႃးပၸ်ႉၸေၵပုတ်ႉထ ရႁၼ်းတႃႇၶဝ်ၸဝ်ႈ ၸၢင်ႈၼႆႉၼႆႉ ႁဵတ်းလႆႈ လႆႈၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇတင်းသဵင်ႈၼႃႇ။ မၼ်းပဵၼ်ပုင်ႇၺႃႇၽိသင်ႇၶႃႇရ ဢပုင်ႇၺႃႇၽိသင်ႇၶႃႇရ မၼ်းပဵၼ် ဢဝ်ပဵၼ်တႄႉၵႃႈတီႈၼႆႈလႄႈ ၶဝ်ၸဝ်ႈပေႃးလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇၵႂႃႇယဝ်ႉ ဢၼ်ဝႃႈ ၼႆႉၵေႃႈ တြႃးဢၼ်လၢတ်ႈၼႄတူၺ်းလႄႈၼႆႉၸိုင် ၵေႃႈပဵၼ်သင်ႇၶႃႇရ မၼ်းၼင်ႇၵႂႃႇၵႂၢင်ႈယဝ်ႉ။ ပေႃးဝႃႈ ပုင်ႇၺႃႇၽိသင်ႇၶႃႇရ ပုင်ႇၺႃႇၽိသင်ႇၶႃႇရယဝ်ႉၼႃႇၼႆ ပုၵ်ႉၵူဝ်ႇဢၼ် တြႃးဢမ်ႇလူင်းၸွတ်ႇၼၼ်ႉ ပေႃးၼႆ ဢဝ်ထဵင် ဢဝ်ၵႃႈၼႆႉထဵင်ဢုမ်ႇမႅၵ်ႈ မႅၵ်ႈဢဝ် ပေႃးႁၼ်ၼႂ်းၵျၢမ်းၵၢၼ် လုၵ်ႉယမ်ၵမ်ႇၽီႇလီငၢမ်း ပိတၵသၢမ်ၵွင်ၼၼ်ႉ ၼႄဝႆႉ ဢၵျွင်းတြႃး ဢၵျူဝ်းတြႃး မိူၼ်ၼင်ႇပထၢၼ်းၶဝ်ၼႄဝႆႉၸိူဝ်းၼၼ်ႉ ပေႃးၼႆၸိုင် မၼ်းႁေႃးၸိူင်ႉႁဝ်း မၼ်းၸဝ်ႈႁေႃးတူဝ်လဵဝ်ၼႆႉ ၵူၺ်းၵူၺ်းဢႃႈ။ ၵူၺ်းပုၵ်ႉၵူဝ်ႇႁၼ်ထိုင်ၼႆတႄႉ မိူၼ်ႁၢင်ႈဢသၢၵ်ႈႁဝ်းပဵၼ်မႃႇၼသုင်ဝႆႉၼႃႇ။ ပုၵ်ႉၵူဝ်ႇႁၼ်ဢမ်ႇသုင်ၵေႃႈ ဝႃႈၸွမ်းဢမၢၼ်ႇတြႃးၼႃႇ။ ပုၵ်ႉၵူဝ်ႇဢၼ်ႁၼ်ထိုင်ၼႆႉ ပေႃးဝႃႈမီးသတိတြႃးလႄႈ ယၢမ်ႈဢႃးထုတ်ႉဝိပသ်သၼႃႇၵမ်ႇမထၢၼ်းတြႃး လီလီငၢမ်းငၢမ်း ဢၼ်ႁၼ်မႃးၵေႃႈၼႆလႄႈ ႁၢမ်ႈဢီႈ ပုၵ်ႉၵူဝ်ႇပွင်ႇၸႂ်လႄႈ ႁၢမ်ႈဢီႈ။ ယဝ်ႉဢၼ်မေႃ ၸဝ်ႈထမ်ႇမၸရိယၶဝ်ၸဝ်ႈ ဢၼ်မေႃၵျၢမ်းၵၢၼ်လူင်လႄႈ လီငၢမ်းငၢမ်းၼႆႉ ၶဝ်ၸဝ်ႈႁၼ်ၼေႃႈ ၸိူဝ်းၼၼ်ႉၼႃႇ ႁၼ်ၼေႃႈ။ ပေႃးလႄႇၶဝ်ၸဝ်ႈၼၼ်ႉၼႃႇ ဢၼ်ၵူဝ်ယူႇၵႃႈယႃႈၵႂႃႇၸိူဝ်းၼၼ်ႉ လႆႈႁၼ်ပွင်ႇလႆႈ ဢမ်ႇၸႂ်ႈ၊ မၼ်းဢမ်ႇႁၼ်ပဵၼ်လႆႈ၊ မၼ်းဢမ်ႇႁၼ်ပဵၼ်လႆႈၼႆ။ ပေႃးဢမ်ႇႁၼ်လႆႈ ပေႃးၼႆၼႆၵေႃႈ ဢဝ်ၸင်ႇတေပဵၼ်သင်ႇၶႃႇရၵႂႃႇ ယၢဝ်းၵႂႃႇတိၵ်းတိၵ်း။ ပေႃးႁၼ်ထိုင်ဝႃႈ ဢေႃႈ မၼ်းပဵၼ်သင်ႇၶႃႇရ ဢမ်ႇၸႂ်ႈၼႆဝႃႈ။ တႃႇၼတြႃးၼႆႉၵေႃႈ လီၶတ်းၸႂ်ၵျေးၸႃး ၵူၺ်းမေႃႁဵတ်း ၶဝ်ႈၵၢႆႇပႃႈတႂ်ႈတီႈၼိပ်ႉပၢၼ်ႇ။ ၵၢၼ်သိၼ်သီလၵေႃႈ ၵၢႆႇပႃႈတႂ်ႈတီႈၼိပ်ႉပၢၼ်ႇ၊ ႁဵတ်းသမထဝိပသ်သၼႃႇၵေႃႈ ယိူင်းၸူးတီႈၼိပ်ႉပၢၼ်ႇ ၼၼ်ႉယဝ်ႉ။ ယိူင်းၸူးတီႈၼိပ်ႉပၢၼ်ႇႁေလႄႈ ႁဵတ်းၵႂႃႇပေႃးၼႆၸိုင် ဢၼ်ၼၼ်ႉ ၼၼ်ႉယင်း ပုင်ႇၺႃႇပိသင်ႇၶႃႇရ ဢမ်ႇၸႂ်ႈ၊ ဢပုင်ႇၺႃႇပိသင်ႇၶႃႇရၵေႃႈ ဢမ်ႇၸႂ်ႈ။ မၼ်းပဵၼ်ၸႂ်သိုဝ်ႈပၢၼ်ၵၢင်ၼႆႉ ၶွင်ၸိူဝ်းပၢၼ် ၸႂ်တူၵ်းသႂ်ႇ ၸႂ်တူၵ်းသႂ်ႇ ၼႆႉ ဢမ်ႇၸႂ်ႈလၢတ်ႈၼႄ ၶိူဝ်းၸေႃး ၶိူဝ်းၸေႃး တီႈဢၼ်မီး ၽူဝ်ၼႃႇ တီႈတၢင်းၵုင်ႇ ၵေႃႈ ၸရေႃးၼႃႇ ပဵၼ်ၵုပိသိၸ ပိၺ်ႇၺႃႇ တေႃႇလဝိသင်ႇ ၸၼ်ႉၵုင်ႇ ၺၢၼ်ႇတၼ်ႇ ဝိသင်ႇ တၼ်ႇ တိရၼႃႇ ဝုတ်ႉထေႃး ဢၼ်ၼၼ်ႉၼႆႉ မၼ်းလႆႈပွင်ႇၸႂ်တၵႃႇၶဝ်ၵေႃႈ ဢမ်ႇၸႂ်ႈ မၼ်းပွင်ႇလႆႈ။ ၸဝ်ႈၶဝ်ၸိူဝ်းဢၼ်ယၢမ်ႈသွၼ်လိၵ်ႈၸိူဝ်းၼႆႉၵေႃႈ ဢမ်ႇပွင်ႇလႆႈ။ တူဝ်ၼႆႉ ယုၵ်ႉယၢၵ်ႈ တူၵ်းဢဝ်ၵႃႈတီႈ ဝေႃးထပ်ႉပၼၼႆႉ ၼႄပၼ်ဢိတ်းဢွၼ်ႇၼိုင်ႈ။ ပေႃးလဵဝ်ႁူႉၼႆယဝ်ႉဝႃႈၼႆ ၼႂ်းယၢမ်းၵၢၼ်ၼၼ်ႉ ၼင်ႇၵဝ်ႇၼႄဝႆႉ သမ်ႉဝႃႈႁိုဝ် ဢၼ်ပဵၼ်ဝႃႈ ပမႃႇတႃႇၼဝိရတိ သမုတ်ႉတဝိရတိ သမုတ်ႉသေႇတဝိရတိ ပဵၼ်လေႃးၵၼႆႉ ပမႃႇတႃႇၼဝိရတိၼၼ်ႉ ပဵၼ်ဢိတ်းဢွတ်းၵူၺ်း မၼ်းၶိုၼ်းႁူႉၼုၵ်ႈ ပဵၼ်ၵိလေႇသႃႇ မၼ်းပဵၼ်ၵႃႈၵိလေႇသႃႇၼႆႉ မၼ်းၶိုၼ်းႁူႉၼုၵ်ႈ ပဵၼ်ဢိတ်းဢွတ်းၵူၺ်း ၸိူင်ႉၼၼ်ၼၼ်ႉ ယၢင်ႇၵၢၼ်မၼ်းဢမ်ႇတဵမ်ထူၼ်ႈ။ သမ်ႇပၸဝိရတိၼၼ်ႉ ၵႃႈၼႆႉၼႆႉ သမ်ႉပႅတ်ႈ တင်းတူၼ်ႈ တင်းလမ်း တင်းႁၢၵ်ႈမၼ်းၼႆႉ ၽၼ်းလႆႈၵႃႈၼႆႉ။ ပေႃးဝႃႈတူၼ်ႈမၼ်းလမ်းမၼ်း ၶၢတ်ႇႁဵတ်းဢဝ်ပဵၼ်ၸိူင်ႉတူၼ်ႈမႆႉၼႆၵေႃႈ ၶၢတ်ႇပုတ်းသုတ်းႁဵတ်းၸႂ်ယဝ်ႉ ၼႆႉ တေယႃႉယၵ်းၵႂႃႇ ႁႂ်ႈပေႃးပွင်ႇၸႂ်လူးၵွၼ်ႇ။ ဢၼ်ဝႃႈ ပမႃႇတႃႇၼဝိရတိၼၼ်ႉ ၶဝ်ဝႃႈ ၼႆႉပဵၼ်ပွႆးတိုၵ်ႉၶႂၢင်ႇတြႃး ရႁၢၼ်းၶဝ်ၸဝ်ႈ ၵျၢင်ႉဢႃးထုၵ်ႉ တႃႇလိူၼ်ပၢႆ 2 ဝၼ်း မိူဝ်ႈၼႆႉတႄႉ ဝၼ်းဢွၵ်ႇတြႃးဝႃႈၼႆ ပီ 1337။ တေႃႈလဵဝ်ၼႆႉ မွၼ်းမိူဝ်ႈလဵဝ်ၼႆႉ တၵႃႇၶဝ်လႄႈ ရႁၢၼ်းသင်ႇၶႃႇၸဝ်ႈ သမ်ႉၶႂ်ႈထွမ်ႇတြႃးၼႆတႄႉ တေၸဝ်ႈႁေႃးပၼ် ဢေႃးဢႃႇၸႃႇ ဢိတ်းဢွတ်း ဝၼ်းမိူဝ်ႈၼႆႉၼႆႉ ၵေႃႈတေပဵၼ်ပွႆး သိုင်ႈဝၢင်းဝႆႉ ၶႂၢင်ႇတြႃးၵမ်းၼိုင်ႈၼႆလႄႈ ႁေႃးၼႄလွင်ႈၵျၢင်ႉဢွၼ်ၵၼ် ၵျၢင်ႉမႃးဢႃးထုၵ်ႉမႃး လိူၼ်ပၢႆ 2 ဝၼ်း မိူဝ်ႈၼႆႉၼၼ်ႉ ဢၼ် မိူဝ်ႈၸဝ်ႈႁဝ်းၶဝ် သင်ႇၶႃႇၸဝ်ႈ မႃးယွၼ်းဢဝ်တြႃးႁေ မုၼ်ၸၢင်းၸဝ်ႈ ဢုၼၼ်ႇတမႃႇလႃႇ ပၼ်တြႃးၼၼ်ႉ ဢွၼ်ၸဝ်ႈသင်ႇၶႃႇၶဝ်ၸဝ်ႈ ယေႃးၵီႇၶဝ် လူႇတူဝ်လူႇၸႂ်ၼႆႉ ဢိမံ ပၼ်ႇတေႇ ဢတ်ႉတပႃႇဝံ ပုတ်ႉထတပရိစ္ဆၸႃမိ၊ ဢိမံ ပၼ်ႇတေႇ ဢတ်ႉတပႃႇဝံ ထမ်ႇမတပရိစ္ဆၸႃမိ၊ ဢိမံ ပၼ်ႇတေႇ ဢတ်ႉတပႃႇဝံ သင်ႇၶတပရိစ္ဆၸႃမိ၊ ဢိမံ ပၼ်ႇတေႇ ဢတ်ႉတပႃႇဝံ ဢႃႇၸႃႇရိယတပရိစ္ဆၸႃမိ။ တူဝ်ၸႂ်ၶႃႈတပႄးၼႆႉ ၸုင်ႇလူႇၽြႃးပဵၼ်ၸဝ်ႈတီႈၶႃႈယဝ်ႉ။ တူဝ်ၸႂ်ၶႃႈတပႄးၼႆႉ ၸုင်ႇလူႇတြႃးၸဝ်ႈတီႈၶႃႈယဝ်ႉ။ တူဝ်ၸႂ်ၶႃႈတပႄးၼႆႉ ၸုင်ႇလူႇသင်ႇၶႃႇၸဝ်ႈတီႈၶႃႈယဝ်ႉ။ တူဝ်ၸႂ်ၶႃႈတပႄးၼႆႉ ၸုင်ႇလူႇသြႃႇသမႃးတီႈၶႃႈယဝ်ႉ။ တေဢဝ်ၵႃႈၼႆႉ သမ်ႉမီးၵႂႃႇ ဢၼ်ယွၼ်းၶၢမ်ႇပတိၺၢၼ်ႇၼၼ်ႉ မီးၵႂႃႇၼႆ ပေႃးၼႆ ၵႃႈၼႆႉၼႆႉသေလႄႈ ဢႃႇယုၼႆႉၵေႃႈ မီးၸၢင်ႈတီႈဢမ်ႇၸႂ်ႈ။ ဢႃႇယုၼႆႉ မီးယူႇၵႃႈတီႈ ၽြႃး တြႃး သင်ႇၶႃႇ တီႈသြႃႇသမႃး ပိူၼ်ႈထွမ်ႇဢဝ် ဢသုမႃႉ ဢေႃးဝႃႇတ ၶၢမ်ႇဢဝ်တြႃးၼၼ်ႉ မိူဝ်ႈၽွင်းၼႆႉၼႆႉ ပေႃးၼႆၸိုင်ဝႃႈ မိူဝ်ႈၽွင်းၼႆႉၼႆႉ ၵႂႃႇပေႃးၼႆ ၼႆႉ ပမႃႇတႃႇၼဝိရတိဝႃႈ တေဢႃႇယုၸၢင်ႈပဵၼ်တၢင်းၼွၵ်ႈ ဢမ်ႇဝူၼ်ႉသင် ဢမ်ႇၸိၼ်းတႃးသင် ၸႂ်ၼႆႉ မီးယူႇၵႃႈၼႆႉ ပႂ်ႉထွမ်ႇမူတ်းတီႈသြႃႇသမႃး တေႃႈလဵဝ် ယဝ်ႉ ပိတ်ႉၸုပၢၼ်ႇတေႃႈလဵဝ်ၼႃႇ တၵႃႇၶဝ်ဢၼ်ထွမ်ႇတြႃးၼႆႉ ပမႃႇတႃႇၼဝိရတိၼႆႉ ၸွင်ႇၸႂ်သူၵေႃႈ ဝူၼ်ႉသင် ၵႃႈႁိူၼ်းၵႃႈယေး ၵႃႈလုၵ်ႈၵႃႈမေး ၵႃႈၸဝ်ႈၵႃႈၽူဝ် ၵႃႈဢုတ်ႉၸႃႇပိ လွင်ႈၵႃႈလွင်ႈၶၢၼ် မီးသင် ၸႂ်သူ ဢႃႇယုသူ ပႂ်ႉထွမ်ႇတြႃးၵႃႈၼႆႉ တင်းႁူ တင်းတူဝ် တင်းၸႂ် ယုၵ်ႉတြႃး ၼၢမ်ႇတြႃး ၵိုၵ်းၵပ်းၸပ်းၵၼ်ၼႆႉ ပႂ်ႉထွမ်ႇတြႃးၼႆႉ မိူဝ်ႈၽွင်းၼႆႉၼႆႉ ပဵၼ်ပမႃႇတႃႇၼဝိရတိဝႃႈ။ ၵူၺ်းဝႃႈ ပမႃႇတႃႇၼဝိရတိၼႆႉ မၼ်းလႆႈ ၼိုင်ႈၵႅပ်ႉၼိုင်ႈၵမ်း တႃႇမၼ်းၼႆႉ ယူဝ်းယူဝ်း၊ ပမႃႇတႃႇၼဝိရတိ ယူဝ်းယူဝ်း တၢၼ်းတၢၼ်း ၸိူင်ႉၼၼ်ၼႆႉ မၼ်းၸၢင်ႈလူႉယူႇ မၼ်းၸၢင်ႈပဵၼ်ယူႇ ပေႃးၵမ်းဝႆႉ တေပႆႇလုၵ်ႉၶၢႆႉတီႈလႂ် ၸႂ်ပေႃးပဵၼ်ယဝ်ႉ မၼ်းပဵၼ်ၼၼ်ၼႆႉ မၼ်းၶၢတ်ႇၼၼ်ႉယဝ်ႉ။ ပမႃႇတႃႇၼဝိရတိၼႆႉ ပႄႇယူဝ်းယူဝ်းဝႃႈ ယဝ်ႉ ဢၼ်ပႄႇတႄႉ ပႄႇတႄႉ တင်းတူၼ်ႈ တင်းလမ်း တင်းႁၢၵ်ႈမၼ်း သပ်းသႅပ်းတႅပ်းၵႂႃႇ သင်ၼိုင်ႈ တူၼ်ႈမႆႉၼႆႉၵေႃႈ ၶုတ်းပႅတ်ႈတင်းႁၢၵ်ႈတင်းလမ်းၼၼ်ႉၼႆႉ သမ်ႇပၸဝိရတိ သမ်ႇပၸဝိရတိ ဢၼ်ဝႃႈၼၼ်ႉ ပဵၼ်ဢၼ်လႂ်လႃႇၼႆ ယေႃးၵီႇၶဝ်ၸဝ်ႈၵမ်းၼႆႉ ပေႃးဝႃႈတေလုၵ်ႉၵႂႃႇယဝ်ႉ ပေႃးၼႆ လႆႈယၢပ်ႇၶၢင်ႉယဝ်ႉ ဢွၼ်ၵျႃႉလူင်းဢထုၵ်ႉၶရႃႇ ပေႃးၼႆၼႆႉၵေႃႈ ၵူႈၸဝ်ႈၵူႈပႃး မၼ်းၼိုၵ်းၸႂ်ႁႂ်ႈလီငၢမ်းငၢမ်းယဝ်ႉ ၶႂ်ႈယုၵ်ႉယဝ်ႉ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ မိုဝ်းၶွၼ်ၼႆႉၶွၼ် ငႃးၵၼ်ယဝ်ႉ ထီႉယဝ်ႉ ငူပ်ႉယဝ်ႉ ယုၵ်ႉၶိုၼ်ႈယဝ်ႉ ထီႉယဝ်ႉၼႆႉ ထီႉယဝ်ႉတီႈၼႃႈၽၢၵ်ႇ ၶျႃႉလူင်းယဝ်ႉ ထီႉယဝ်ႉ ၶႂ်ႈယုၵ်ႉယဝ်ႉၼႆႉ ၸႂ်ၸႂ်ၸႂ်ၸွမ်းၼၼ်ႉ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ ၶိုၼ်ႈမႃးယဝ်ႉ ထီႉယဝ်ႉ မိူဝ်ႈၶိုၼ်ႈမႃးၼၼ်ႉၵေႃႈႁူႉ ဢၼ်တူင်ႉၼိုင်ဢေႃႈ ဢၼ်မိုဝ်းၶိုၼ်ႈမႃးၼၼ်ႉ ပဵၼ်ယုၵ်ႉတြႃး မိူဝ်ႈၶိုၼ်ႈမႃး မိူဝ်ႈပႆႇထီႉၵေႃႈ ႁူႉလူင်းၶိုၼ်ႈမႃး ၼၼ်ႉ ၸႂ်ၸႂ်ယုၵ်ႉလူင်းၶိုၼ်ႈမႃး ၵေႃႈပဵၼ်ၸႂ်ၸႂ်ယုၵ်ႉ ၸွင်ႇယုၵ်ႉၼႆၼၼ်ႉ ဢၵျွင်းဢၵျေးတြႃး ထီႉယဝ်ႉၼႆႉ မိူဝ်ႈထီႉၸႂ်ၼၼ်ႉ ဢၼ်ထီႉၼၼ်ႉပဵၼ်ယုၵ်ႉတြႃး ဢၼ်ႁူႉၸွမ်းၼၼ်ႉၼၢမ်ႇတြႃး ႁဵတ်းၼႆလႄႈ ဢၼ်တွင်းသႂ်ႇၼၼ်ႉၼႆႉ ၵႃႈၼႆႉၼႆႉ ဢႃႇယုင်ႇၼိုင်ႈၵမ်း ၸႂ်တွင်းၵမ်း ဢႃႇယုင်ႇၼိုင်ႈၵမ်း ၸႂ်တွင်းၵမ်း တေႃႇပေႃးၶျႃႉ ဝၢင်းမိုဝ်းသေလႄႈ တဝ်ႉ ၶႂ်ႈလုၵ်ႉယဝ်ႉ ၼဵင်ႈယဝ်ႉ လုၵ်ႉယဝ်ႉ ၸုၵ်းယဝ်ႉ ၶႂ်ႈဝႃႈယဝ်ႉ ဝႃႈယဝ်ႉ ဝႃႈယဝ်ႉ တွင်းဢတီႇၼၼ်ႉၼႆႉ ၸုၵ်းယဝ်ႉ ၶႂ်ႈယၢင်ႈယဝ်ႉ ယၢင်ႈယဝ်ႉ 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 မိူဝ်ႈယၢင်ႈၵေႃႈယၢင်ႈတႄႉ မိူဝ်ႈတမ်းဝႃႈၼႆၵေႃႈယဝ်ႉၼႆ တမ်းၽၢႆႇ တမ်းၽၢႆႇ ႁူႉၸွမ်း ႁူႉၸွမ်း ဢႃႇယုင်ႇၼိုင်ႈၵမ်း ၸႂ်တွင်းၵမ်းၼႆႉ ၵႃႈၼႆႉ သမ်ႇပၸဝိရတိဝႃႈယဝ်ႉ ၽၢၵ်ႇၼႄသဵင်ဢိတ်းဢွၼ်ႇ ၵမ်ႈၽွင်ႈ သြႃႇၶဝ်ၵမ်ႈၽွင်ႈ ဢမ်ႇၸဵပ်း ဢလူဝ်း တၢင်းႁဝ်းႁဵတ်း ဢၼ်ႁဝ်းႁဵတ်းယူႇလႄႈ ၼႆႉ ပဵၼ်ပရမတ်ႉ တၢင်းၸဝ်ႈသၢမ်မိူင်းလွင်ႈဢွၼ် ႁဵတ်းၼႆ ပဵၼ်ပိင်ႇၺၢပ်ႈလူင် တၢင်းၶဝ်ႁဵတ်းပိင်ႇၺၢပ်ႈၼႆႉ လႆႈၵႂႃႇၵႃႈႁိုဝ်လႃႇ ၼႆ ဝႃႈၼႆၼႃႇ။ ၵေႃႈပဵၼ်ၼင်ႇၼၼ် မၼ်းဝႃႈၼႆ မၼ်းႁူႉတီႈတူဝ်ၼႆႉ မၼ်းဝႃႈၵွႆလူင် ဢၼ်လီၽိတ်းတေႃႇတီႈၼၼ်ႈ ၶႂ်ႈဝႃႈၵေႃႈဝႃႈႁႂ်ႈၵွၼ်ႇတႃႉ ဝႃႈၵေႃႈဝႃႈၼမ်ၼမ်ၼေႃႈ။ ၵူၺ်းဝႃႈ ပေႃးၶႂ်ႈႁူႉဝႃႈၼႆ မႃးထၢမ်လူး ၸိူင်ႉႁဝ်း ပိင်ႇၺၢပ်ႈၼႃႇ ပိင်ႇၺၢပ်ႈၶႂ်ႈတၢင်ႇ ပရမတ်ႉၶႂ်ႈထၢင်ႇလူင် ၼေႃႈ။ ပိင်ႇၺၢပ်ႈၶႂ်ႈတၢင်ႇ ပရမတ်ႉၶႂ်ႈထၢင်ႇ ယၢင်ႈယဝ်ႉၼႆၸႂ်ႈတႄႉ ယၢင်ႈၵေႃႈယၢင်ႈတႄႉ ယၢင်ႈယဝ်ႉၼႆ ယၢင်ႈၵေႃႈယၢင်ႈတႄႉ ဝႃႈၵေႃႈဝႃႈတႄႉ ၼႆ မၼ်းၼႆႉသင်ဢႃႈ ဝိသႃႇမၼပိင်ႇၺၢပ်ႈ ဢဝိသႃႇမၼပိင်ႇၺၢပ်ႈဢႃႈ။ ဢၼ်ဝႃႈယၢင်ႈၵေႃႈယၢင်ႈတႄႉ ယုၵ်ႉၵေႃႈယုၵ်ႉတႄႉ ယိုၼ်းၵေႃႈယိုၼ်းတႄႉၼႆႉ ဝိသႃႇမၼပိင်ႇၺၢပ်ႈ ၸႂ်ႈၵေႃႈၸႂ်ႈတႄႉ မၢၼ်ႇၵေႃႈမၢၼ်ႇတႄႉ ဢၼ်ၼႆႉတႄႉ ၵႃႈပဵၼ်ၽြႃးရႁၼ်းတႃႇၶဝ်ၸဝ်ႈ ပိူၼ်ႈၵျၢင်ႉမဵဝ်းၼႆႉၵူၺ်းၵူၺ်းယဝ်ႉ။ ဢဝ်ဝိသႃႇမၼပိင်ႇၺၢပ်ႈၼႆႉ ႁဵတ်းလႆႈႁဵတ်းၵူၺ်းၵူၺ်းဢႃႈ ဢဝိသႃႇဢမ်ႇၸႂ်ႈ။ ဢၼ်ဝႃႈ ၸိူဝ်းၼၼ်ႉ ဢၢၼ်ႇဢဝ်သွၼ်ၼၼ်ႉ လိၼ်ၼမ်ႉၾႆးလူမ်း သၽေႃးလိၼ်ဢၼ်ၼႆႉ ဢၼ်ၼႆႉ ဢၼ်ၵႅၼ်ႇဢေႃႈ၊ သၽေႃးၾႆးၼႆႉ ဢၼ်ၵတ်းလႄႈဢၼ်မႆႈ၊ သၽေႃးၼမ်ႉၼႆႉ ဢၼ်ၸပ်းလႄႈဢၼ်ၼႆႈ၊ သၽေႃးလူမ်းၼႆႉ ဢၼ်တူင်ႉလႄႈဢၼ်မဵၼ်ၼႆႉ ဢဝ်လိၵ်ႈၼၼ်ႉဝႃႈ တိၵ်းတိၵ်း ႁႂ်ႈၸူးဢဝ်ၼၼ်ႉသေ သမ်ႉမႃးႁဝ်းလွတ်ႈၵမ်ႇမထၢၼ်းဢေႃႈ။ ႁဝ်းလွတ်ႈၵမ်ႇမထၢၼ်းဢေႃႈ။ ႁဝ်းၵေႃႈသွၼ်ၵမ်ႇမထၢၼ်းၵၼ်ဢေႃႈ မိူဝ်ႈၼႆႉ။ ၼၼ်ႉပႆႇပဵၼ်ၵမ်ႇမထၢၼ်း၊ ၵမ်ႇမထႃႇၼလူင် ၵမ်ႇမထၢၼ်းဝႃႈၼၼ်။ ၵမ်ႇမၼႆႉၵၢၼ်၊ ထႃႇၼတီႈမၼ်းၼႃႇ။ ၵမ်ႇမထၢၼ်းၼႃႇ ၵမ်ႇမထႃႇၼၼေႃႈ။ ၵမ်ႇမႁဵတ်းၵၢၼ် ၵၢၼ်ၵေႃႈႁဵတ်းလႆႈၼႆ ယၢင်ႈယဝ်ႉၼႆၼႆႉ ထႃႇၼတီႈတိၼ် ဢဝ်သႂ်ႇတွင်းဢဝ်တီႈတိၼ်ၼၼ်ႉဝႃႈ ၵမ်ႇမထႃႇၼ။ ပဵၼ်ဝိသႃႇမၼပိင်ႇၺၢပ်ႈယဝ်ႉ ဢၼ်ၼၼ်ႉ ဢဝိသႃႇဢမ်ႇၸႂ်ႈ။ ၼၼ်ႉ မိူဝ်ႈတွင်းဢႃႇယုၼိုင်ႈၵမ်း ၸႂ်တွင်းၵမ်း ၵမ်းၼႆႉၼႆႉ ႁွင်ႉဝႃႈသင်ဢၼ်ၼႆႉ သမ်ႇပၸဝိရတိဝႃႈ။ ႁွင်ႉဝႃႈ သမ်ႇပၸဝိရတိ။ ၵမ်းဢႃႇယုၼိုင်ႈၵမ်း ၸႂ်တွင်းၵမ်း ၵမ်းၼႆႉၼႆႉ ပေႃးၼႆၸိုင် ၸၵ်းၽႄၵႂႃႇႁႄႉလူးၵွၼ်ႇ။ မိူဝ်ႈၵႆႈ ပမႃႇတႃႇၼဝိရတိ ၼင်ႇၵုင်ႇသၢမ်ၸႅၵ်ႈ ဢုပမႃႇ မိူၼ်ၼင်ႇမႆႉတူဝ်ၼိုင်ႈ မႆႉတူဝ်ၼၼ်ႉ ပေႃးၶွတ်ႇပႅတ်ႈမႂ်လၢႆလၢႆ ပေႃးၼႆ ၸိူဝ်းႁူႉၼႆႉၸႃႉ တူၺ်းမႆႉမၢၵ်ႇသၵ်း ၵိၼ်ၼမ်လိၼ်ႁွင်ႈၼႃႇ မိူဝ်ႈၵိၼ်သွင်ၽဝ်ႇသၢမ်ၽဝ်ႇၼၼ်ႉ မႂ်ႁူင်မူတ်း တေလုၵ်ႉၶိုၼ်းတဵမ်တူၼ်ႈဢုမ်ႇပိင်ႇယိင်းၵေႃႈ ပိူၼ်ႈမီးမူင်ႈယဝ်ႉ။ ၶိုၼ်းတဵမ်တူၼ်ႈဢုမ်ႇပိင်ႇယိင်း လုၵ်ႉၵႃႈလႂ်မႃးၼႆႉ လုၵ်ႉၵႃႈၼႂ်းလမ်းၼၼ်ႉ ၶိုၼ်းႁုၼ်ႈမႃးၼၼ်ႉယဝ်ႉ။ လုၵ်ႉၼႂ်းလမ်းၼၼ်ႉ ၶိုၼ်းႁုၼ်ႈမႃး ၶိုၼ်းတဵမ်တူၼ်ႈၼၼ်ႉယဝ်ႉ။ ပမႃႇတႃႇၼဝိရတိ မၼ်းၸၢင်ႈ ဢၵုသူဝ်ႇၼၼ်ႉ တြႃးမၼ်းၸၢင်ႈၶိုၼ်းႁူမ်ႇ မိူၼ်ၸိူင်ႉမႂ်မႆႉၶိုၼ်းပူင်းမႃးၼၼ်ႉၼႃႇ ၶိုၼ်းပူင်းမႃး မိူၼ်ၸိူင်ႉၼၼ်ၼၼ်ႉယဝ်ႉ။ ပမႃႇတဝိရတိ ဝႃႈၼၼ်ၼႃႇ။